ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸၵ်ႉၵုၸဝ်ႈၵွၼ်ႇ။ ဢရိယႃႇၸၵ်ႉၵုၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းမၼ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁတ်းၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ႁူၺ်ႈၸႂ်ၶဝ်ႈယၢဝ်းယၢဝ်း ႁူၺ်ႈၸႂ်ဢွၵ်ႇယၢဝ်းယၢဝ်း ႁူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ႁူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈၼႆႉတႄႉၵေႃႈ ၵိူတ်ႇတၢႆ၊ ပေႃးတေဢဝ်ၵႂၢမ်းႁၢင်ႈလီဝႃႈၼႆႉၵေႃႈ ပဵၼ်လူႉ။ တီႈတႄႉၵေႃႈ မၼ်းလုၵ်ႉတီႈလဵဝ်ၵၼ်မႃး၊ ၵိူတ်ႇပဵၼ် ယဝ်ႉၵေႃႈလူႉတၢႆ။ ၼၼ်ၼႆၵေႃႈ ပွင်းၵိူတ်ႇဝႅပ်ႈတၢႆၼႆၵေႃႈလႆႈ။ ၶႅၼ်းလိူဝ် ႁဝ်းတေၵႂႃႇဝူၼ်ႉ ၵႃႇဝၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ပေႃးတေဢဝ်ၸႂ်ဝႃႈၼႆ မၼ်းၵႂႃႇၵႃႇဝၵႃႈပဵၼ်ဢႃႈ။ ၵေႃႈၼႆ ပေႃးမၼ်းၵိုင်ႉၵၢင်ႉ ၸဵပ်းမႃးၼႆၵေႃႈ မၼ်းတၼ်းတင်ႈတူဝ်ၼႃႇ။ ယူႇလၢႆၼႆႉ မိူဝ်ႈႁူဝ်လူင်ငဝ်ႈပိုင်းမၼ်းၼၼ်ႉ ဢဝ်တီႈလႂ်ဢၼ်ဢၼ် ဢဝ်ၺၢၼ်ႇပိင်ႇၺႃႇ ဢဝ်သတိတြႃးၼၼ်ႉ ယၵ်ႉဝႆႉတီႈလႂ်တီႈၼိုင်ႈ။ ၵူၺ်းၵႃႈ တိုၼ်းယၵ်ႉတိုၼ်းတူၺ်းၼႆၵေႃႈ တိုၼ်းဢဝ်ၺၢၼ်ႇပိင်ႇၺႃႇ တၢင်းႁၼ်ၼၼ်ႉ ၶဝ်ႈၵႂႃႇႁၼ်ဢၼ်မၢၼ်ႇမႅၼ်ႈ။ ၺၢၼ်ႇပိင်ႇၺႃႇ တၢင်းဝူၼ်ႉၼၼ်ႉၼႆၵေႃႈ ဝူၼ်ႉဢၼ်မၢၼ်ႇမႅၼ်ႈ။ ႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႃႇ ႁၼ်သၽႃႇဝ တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵွပ်ႈပိူဝ်ႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈၼႆ မၼ်းၸင်ႇတေပဵၼ် ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်။ သွင်မႃးၼႆႉ ယူႇၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပႃႈယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်ၸႂ် တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈၼၼ် ၸႂ်တီႈမၼ်းဝူၼ်ႉတၢင်းလင်ၼႆႉၵေႃႈ ႁူႉႁၼ်တၼ်းၸွမ်း တီႈမၼ်းဝူၼ်ႉတၢင်းလင်။ ၸႂ်တီႈမၼ်းဝူၼ်ႉတၢင်းၼႃႈၼၼ်ႉၼႆႉၵေႃႈ ႁူႉႁၼ်တၼ်းဝႃႈ မၼ်းဝူၼ်ႉတၢင်းၼႃႈ။ တီႈဢၼ်ၸႂ်မၼ်းဝူၼ်ႉသင်လႃးလႃးၼၼ်ႉၼႆႉၵေႃႈ ႁူႉဝႃႈ မၼ်းဝူၼ်ႉသင်လႃးလႃး။ ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ႁူႉႁၼ်တၼ်းၸွမ်းဝႃႈ ၸႂ်ၼႆႉမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၼႆႉၵေႃႈပွင်ႇဝႃႈ ၸႂ်ၼႆႉမၼ်းႁဵတ်းၵၢၼ်ႁင်းၵူၺ်းဢႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈလွင်ႈတၢင်းႁၼ်ၼႆႉ ႁဝ်းႁၼ်ၸွမ်းၼႆသင်၊ လွင်ႈတၢင်းဝူၼ်ႉၼႆႉ ႁဝ်းဝူၼ်ႉၸွမ်းၼႆသင်။ ပေႃးႁဝ်းဢမ်ႇႁၼ်ၸွမ်း ဢမ်ႇဝူၼ်ႉၸွမ်းၼႆ ၼႆႉပွႆႇမၼ်းၵႂႃႇၼႆ ၵႂႃႇတိၵ်းတိၵ်းဢႃႈ၊ ၽိူဝ်ႇၼႆႉ မၼ်းလႆၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းဢမ်ႇထိင်းလႆႈတႄႉတႄႉ၊ ႁဝ်းဢမ်ႇၸၢင်ႈၵႂႃႇၸီႉသင်ႇလႆႈတႄႉတႄႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ မၼ်းၽိတ်းႁႃႉ မၼ်းထုၵ်ႇႁႃႉ မၼ်းထုၵ်ႇ ၵိုင်ႇတၢၼ်ႇတႃႇတေဝူၼ်ႉယူႇႁႃႉၼႆၵေႃႈ ႁဝ်းၵေႃႈတေႁူႉမႃးၼၼ်ႉ။ သင်ဝႃႈႁဝ်းၵႂႃႇဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉ မၼ်းၵေႃႈသုတ်းသဵင်ႈယဝ်ႉၼႃႇ။ မၼ်းတေဢဝ်ၶိုၼ်းလႆႈၵေႃႈဢမ်ႇၸႂ်ႈ။ ၵၢင်ၼႂ်ၸဝ်ႉပူၼ်ႉမႃးၼႆသင်၊ မိူဝ်ႈဝႃးပူၼ်ႉမႃးၼႆသင်၊ မိူဝ်ႈသိုၼ်းပူၼ်ႉမႃးၼၼ်ႉၼႆသင် ဢမ်ႇၸၢင်ႈဢဝ်ပွၵ်ႈၶိုၼ်းလႆႈ။ ၵွပ်ႈပိူဝ်ႈၼၼ်ၼႆ ဝူၼ်ႉၵႂႃႇၵေႃႈ မၼ်းဢမ်ႇမီးၽွၼ်းလီသင်တႄႉတႄႉ။ မၼ်းမိူၼ်ၵူၼ်းတၢႆ ဢမ်ႇဢဝ်ပွၵ်ႈၶိုၼ်းလႆႈ။ မိူၼ်ၼင်ႇ ႁဝ်းၶီႈယဵဝ်ႈတူၵ်းသႂ်ႇထၢင်ယဝ်ႉၼႆၵေႃႈ ဢမ်ႇၸၢင်ႈပွၵ်ႈၵဵပ်းၵိၼ်ၶိုၼ်းလႆႈ။ မိူၼ်ၼင်ႇၾူၼ်တေတူၵ်း ၸူမ်လူင်းၼႂ်းၽႅၼ်ႇလိၼ်ယဝ်ႉၼႆၵေႃႈ မၼ်းၵေႃႈႁႅင်ႈၵႂႃႇၼႂ်းၽႅၼ်ႇလိၼ်ဢႃႈ၊ ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးလႆႈ။ လွင်ႈၵဝ်ႇ ပၢင်ၵဝ်ႇ ပၢင်ၵွၼ်ႇၼၼ်ႉ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ပေႃးႁဝ်းၵုမ်ႇၵႂႃႇဝူၼ်ႉတိၵ်းတိၵ်း ၸဵၼ်းၸႃးလွင်ႈမၼ်းတိၵ်းတိၵ်းၼႆၵေႃႈ မၼ်းဢမ်ႇမီးၽွၼ်းလီသင်၊ မၼ်းမီးၵႃႈတုၵ်ႉၶလႄႈ။ ၵေႃႈၼႆၵေႃႈ ႁႂ်ႈႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇၼၼ်ႉၼႆၵေႃႈ သမ်ႉၶိုၼ်းၵႂႃႇဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်းၼၼ်ႉ၊ လၢမ်းၵႂႃႇဝူၼ်ႉမိူဝ်ႈၽုၵ်ႈ၊ လၢမ်းၵႂႃႇဝူၼ်ႉမိူဝ်ႈႁိုဝ်း မိူဝ်ႈၼိုင်ႈ မိူဝ်ႈသွင် မိူဝ်ႈသၢမ်၊ လၢမ်းၵႂႃႇၵႃႈဝႃႈၵႃႈပဵၼ်။ မၼ်းၵေႃႈဢမ်ႇႁူႉလႆႈၼင်ႇၵဝ်ႇ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်သင်ၼႆ ဢမ်ႇမီးၽႂ်တေႁူႉလၢမ်းလႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ပေႃးမိုၼ်းတႃမႃးၵေႃႈ ႁၢႆမူတ်းဢႃႈ၊ ဢမ်ႇမီးသင်တႄႉ တၢင်းၼႃႈၼၼ်ႉ။ မၢင်ပွၵ်ႈၼႆႉ မၼ်းၵႆႉထၢင်ႇယႂ်ႇတၢင်းၼႃႈၼၼ်ႉၼႃႇ။ ထၢင်ႇဝႃႈမၼ်းတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇ ဝူၼ်ႉၵႂႃႇတၢင်းၼႃႈ ၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၵူၺ်းၵႃႈ လွင်ႈတၢင်းၼႃႈ တီႈဢၼ်ႁဝ်းဝႃႈမႃးၼၼ်ႉ မၼ်းမိူၼ်ၵူၼ်းၼွၼ်းလပ်း။ မၢင်ပွၵ်ႈၼၼ်ႉၼႆႉ ႁဝ်းသမ်ႉႁၼ်ယူႇ မၼ်းမႃးၸူးႁဝ်းယူႇ ႁဝ်းၵေႃႈသမ်ႉဢမ်ႇဝူၼ်ႉ ဢမ်ႇႁၼ်။ မၢင်ပွၵ်ႈႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ႁဝ်းသမ်ႉဢမ်ႇႁၼ်၊ မၢင်ပွၵ်ႈႁဝ်းႁၼ် ႁဝ်းသမ်ႉဢမ်ႇဝူၼ်ႉ။ ဢၼ်ၼႆႉ ၽိင်ႈထုင်းထမ်ႇမတႃႇၶွင်ၸႂ်ၼႆႉ မၼ်းပဵၼ်ၸိူင်ႉၼႆ။ ပေႃးပဵၼ်ၼၼ်ၼႆ မိူၼ်ၵူၼ်းႁိုဝ်ၼႆ မိူၼ်ၼင်ႇၵူၼ်းတႃမွတ်ႇ၊ ၼႂ်းပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ ႁွင်ႉဢဝိၸ်ႉၸႃႇ။ ၵေႃႈၼႂ်းၸႂ်ၼႆႉ မၼ်းၽုင်ႉပိဝ် ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်မၼ်းၼၼ်ႉ ဝူၼ်ႉပေႃးဢမ်ႇတၼ်းမၼ်း ႁၼ်ပေႃးဢမ်ႇတၼ်းမၼ်းၼၼ်ႉ ၵွပ်ႈပိူဝ်ႈသင် မၼ်းပဵၼ်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းၸင်ႇလႆႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဢၼ်ႁဝ်းတေတတ်းတူဝ်တတ်းၸႂ်ၼၼ်ႉ ႁဝ်းလူဝ်ႇႁူႉလွင်ႈမၼ်းဢွၼ်တၢင်း။ ၵွပ်ႈပိူဝ်ႈသင်လႄႈ မၼ်းဢုပ်ႉပိူင်ႇလႆႈ၊ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈသင်လႄႈ မၼ်းၶၢႆႉၵႂႃႇၶၢႆႉမႃး၊ ၵမ်းၸဵပ်းၵူၼ်ႈ ၵမ်းၸဵပ်းႁူဝ် ၵမ်းၸဵပ်းၶႃ ၵမ်းၸဵပ်းၵူၼ်ႈ ၵမ်းပေႃးယဝ်ႉ ပေႃးမႃးတီႈၸႂ်။ ၵွပ်ႈပိူဝ်ႈသင်လႃႇ ပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းၸင်ႇလႆႈပဵၼ်ၸိူင်ႉၼႆ။ ပေႃးဝႃႈ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆၸိုင် ႁဝ်းဢမ်ႇပေႃးလူဝ်ႇၵႂႃႇမႆႈၸႂ်ယွၼ်ႉမၼ်း။ ႁဝ်းမီးၼႃႈတီႈပုၼ်ႈၽွၼ်း တႃႇတေသိုပ်ႇၵေႃႈ သိုပ်ႇၵႂႃႇတိၵ်းတိၵ်း။ မၼ်းပဵၼ်ၶိူင်ႈတီႈႁဵတ်းႁႂ်ႈႁဝ်းၶီႇၵႂႃႇဝႆႉ၊ မၼ်းဢမ်ႇၸႂ်ႈပဵၼ်ၶွင်ႁဝ်းတႄႉ။ ႁဝ်းၵေႃႈတေမေႃပွႆႇဝၢင်းလႆႈၼၼ်ႉ ပေႃးႁဝ်းႁူႉလွင်ႈမၼ်း။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း ယဝ်ႉၵေႃႈ မၼ်းၵူဝ်ဢၼ်တုၵ်ႉၶ မိူၼ်ၼင်ႇၼမ်ႉဢႃႈ ပေႃးမၼ်းလႆလူင်းၵေႃႈ လူင်းၸွမ်းပိူၼ်ႈဢႃႈ။ ပိူၼ်ႈႁွင်ႉဝႃႈ ၵႂၢမ်းထႆးၼႆႉႁွင်ႉဝႃႈ ตามกระแส ၼၼ်ႉၼႃႇ။ လႆလွင်ႈၸွမ်းၼမ်ႉ လႆလွင်ႈၸွမ်းလေႃးၵ။ ၵေႃႈၼႆႉ ႁဝ်းမႃးၽိုၵ်းၼၼ်ႉၼႆႉ ႁဝ်းတေလႆႈယူႇၼိူဝ်လေႃးၵ။ တႃႇတေယူႇၼိူဝ်လေႃးၵၼၼ်ႉ ပိူၼ်ႈႁွင်ႉဝႃႈႁင်လႃႇ လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼၼ်ႉၼႆႉ ၽိုၵ်းတႃႇတေယူႇၼိူဝ်လေႃးၵလႆႈ။ ၼင်ႇႁိုဝ်လႄႈ ယူႇၸွမ်းတုၵ်ႉၶလႄႈ တေဢမ်ႇၵူဝ်တုၵ်ႉၶ၊ ၼင်ႇႁိုဝ်လႄႈ ယူႇၸွမ်းသုၶလႄႈ တေဢမ်ႇတိတ်းသုၶ။ ဢၼ်ၼႆႉ ပေႃးၽိုၵ်းလႆႈယူႇၸိူင်ႉၼႆၼႆႉ မၼ်းၵတ်းယဵၼ်။ ၵူၼ်းႁဝ်းၼႆႉ တုၵ်ႉၶယွၼ်ႉပိူဝ်ႈ လူဝ်ႇႁႃၵိၼ် ႁႃၼုင်ႈ ႁႃဝႆ၊ လူဝ်ႇႁႃယမ်ႉ လူဝ်ႇႁႃၸႂ်ႉႁႃၸၢႆႇ၊ လူဝ်ႇႁႃယွင်ႈ လူဝ်ႇႁႃမီးၼႃႈမီးတႃ၊ လူဝ်ႇႁႃၸိုဝ်ႈ လူဝ်ႇႁႃသဵင် ၸိူဝ်းၼႆႉ။ မၼ်းတေလႆႈၶေႉၶဵင်ႇၵၼ်တိၵ်းတိၵ်းၼႃႇ တင်းဝၼ်းတင်းၶိုၼ်း။ တႃႇတေဝူၼ်ႉႁဵတ်းသၢင်ႈသၢင်ႈပွင်ၼႆႉ ၵွပ်ႈပိူဝ်ႈၶႂ်ႈပျေႃႇၶႂ်ႈမူၼ်ႈ။ ၵူၺ်းၵႃႈ ပေႃးလႆႈမႃးယဝ်ႉၼႆ သမ်ႉဢိမ်ႇဢိမ်ႇ၊ ထၢင်ႇဝႃႈတေဢိမ်ႇဢိမ်ႇ၊ ထၢင်ႇဝႃႈတေပေႃးဢမ်ႇပေႃး၊ ထၢင်ႇဝႃႈၵိုတ်းယဝ်ႉဢမ်ႇၵိုတ်း သမ်ႉၶိုၼ်းသိုပ်ႇႁဵတ်းထၢင်ႇ သိုပ်ႇဝူၼ်ႉ သိုပ်ႇလၢတ်ႈ သိုပ်ႇႁဵတ်းၵၢၼ်ထၢင်ႇ ၼင်ႇႁိုဝ်လႄႈ မၼ်းတေလႆႈမႃးမိူၼ်ၸႂ်မိူၼ်ၶေႃးၸဝ်ႈၵဝ်ႇၼႆႉ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ တီႈတႄႉ ၼႂ်းလေႃးၵမၼ်း။ ပေႃးလႆႈမႃးထူပ်းတုၵ်ႉၶယဝ်ႉ ၼင်ႇႁိုဝ်လႄႈ တေဢမ်ႇလႆႈတုၵ်ႉၶပေႃးသွင်၊ ပေႃးယၢမ်ႈပျေႃႇယၢမ်ႈမူၼ်ႈယဝ်ႉ ႁႂ်ႈမႃးတုၵ်ႉၶမိူၼ်ၵဝ်ႇၵေႃႈ ဢမ်ႇႁဵတ်းလႆႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၵမ်ႈၼမ်ၼႆႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း ၵူၺ်းၵႃႈ မၼ်းသမ်ႉၵူဝ်တုၵ်ႉၶ။ ပေႃးမၼ်းလႆႈၶိုၼ်ႈယဝ်ႉၼႆၵေႃႈ မၼ်းဢမ်ႇၶႂ်ႈလူင်းဢႃႈ။ ပေႃးပိူၼ်ႈယုၵ်ႉၶိုၼ်ႈယဝ်ႉၵေႃႈ မၼ်းဢမ်ႇၶႂ်ႈလူင်းဢႃႈ။ ထမ်ႇမတႃႇၶွင်ၵူၼ်းႁဝ်းၼႆႉၵေႃႈ လီဢၢမ်း။ မၼ်းမိူၼ်ၼင်ႇမိူဝ်ႈ ပုတ်ႉထုသႃႇသၼသၵ်ႉသေႇ မိူၼ်ၼင်ႇၸဝ်ႈမႁေႃးသထဝႃႈ မၼ်းမီးဢၢင်ႇၶၢင်တူဝ်ၼိုင်ႈဝႃႈ။ ပေႃးၵႂၢမ်းတႆး ပေႃးၵႂၢမ်းပၢႆးမိူင်းၼႆႉ ပိူၼ်ႈႁွင်ႉဝႃႈ တွၵ်ႉၵေႉႁူဝ်ၶဵဝ်ၼၼ်ႉ။ မီးဝၼ်းၼိုင်ႈ ၶုၼ်ႁေႃၶမ်းမႃးလႄႇၼႂ်းသူၼ်သိူဝ်း သူၼ်ဢုယၢၼ်း သူၼ်မွၵ်ႇ ၸင်ႇလႆႈမီးဢၢင်ႇၶၢင်တူဝ်ၼိုင်ႈၼႆႉ ယူႇဝႆႉၼႂ်းၼိူဝ်တူၼ်ႈမႆႉ ပိူၼ်ႈႁွင်ႉဝႃႈ တွၵ်ႉၵေႉႁူဝ်ၶဵဝ်ႁူဝ်သွမ်ၼၼ်ႉၼႃႇ။ ၵေႃႈၼႆ ပေႃးမၼ်းႁၼ်ၶုၼ်ႁေႃၶမ်းမႃးယဝ်ႉၼႆ မၼ်းမျၢတ်ႈလူင်းမႃး လူင်းမႃး မႃးယူႇတီႈတိၼ်ၼႆႉလႄႈ မႃးယူႇတီႈဢၼ်ၶုၼ်ႁေႃၶမ်းတေသိုပ်ႇယၢင်ႈၵႂႃႇၼၼ်ႉ။ ၵေႃႈၼႆ ၶုၼ်ႁေႃၶမ်းၸင်ႇလႆႈထၢမ်ၸၢႆးမႁေႃးသထ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉသၢင်ႈပႃႇရမီႇ ပိင်ႇၺႃႇထိၵ ပိင်ႇၺႃႇပႃႇရမီႇၼၼ်ႉ။ ၵေႃႈၼႆ မၼ်းၸင်ႇလႆႈထၢမ်ဝႃႈ ၸၢႆးမႁေႃးသထ ၵႂၢမ်းထႆးၼႆႉႁွင်ႉဝႃႈ မႁေႃးသူတ်ႉၼၼ်ႉ၊ ၵႂၢမ်းႁဝ်းၼႆႉႁွင်ႉဝႃႈ မႁေႃးသထၼၼ်ႉ။ ဢၼ်ၼႆႉ မၼ်းႁဵတ်းသင်ဢၼ်ၼၼ်ႉ ဢၢင်ႇၶၢင်တူဝ်ၼၼ်ႉၼၼ်ႉ တွၵ်ႉၵေႉ ယင်းၵေႃႈ တွၵ်ႉၵေႉႁူဝ်ၶဵဝ်ႁူဝ်သွမ်ၼၼ်ႉ။ မၼ်းပဵၼ်သင်လူင်းမႃးၼၼ်ႉ။ ဢေႃႈ မၼ်းမႃးဝႆႈၸဝ်ႈႁဝ်း မၼ်းမႃးယုမ်ႇယမ် ၶူပ်းယမ်ၸဝ်ႈႁဝ်း ၵွပ်ႈပိူဝ်ႈၸဝ်ႈႁဝ်းပဵၼ်ၶုၼ်ႁေႃၶမ်းၼႆႉ။ ႁဵတ်းႁႂ်ႈၶုၼ်ႁေႃၶမ်းၼႆႉ ပဵင်းပေႃးၸႂ်ဢႃႈ။ ပေႃးပဵၼ်ၼၼ်ၼႆ လဵင်ႉမၼ်းၼႃႇ တႃႇငိုၼ်း 1 မူး လဵင်ႉပၼ်မၼ်း သိုဝ်ႉဢၼ်မၼ်းၸိူၵ်ႈၵိၼ်ၼၼ်ႉ မၼ်းမဵဝ်းဢၢင်ႇၶၢင်ႈ မၼ်းသမ်ႉၸိူၵ်ႈၵိၼ်ၼိူဝ်ႉဝႃႈၼၼ် သိုဝ်ႉၼိူဝ်ႉတႃႇငိုၼ်း 1 မူးၼႆႉ ၽွင်းဢဝ်ၵူၼ်းပႂ်ႉသူၼ်မႃးလႄႈ မိူဝ်းတေလႆႈသိုဝ်ႉလဵင်ႉမၼ်းၵူႈဝၼ်းၼႃႇ။ ၵေႃႈ ၵွပ်ႈပိူဝ်ႈ မၼ်းယွင်ႈၵုမ်ႇၶုၼ်ႁေႃၶမ်းၼႆလႄႈ မၼ်းၵေႃႈလႆႈၵိၼ်ၵူႈဝၼ်းၼႃႇ ဢၢင်ႇၶၢင်ႈတူဝ်ၼၼ်ႉ။ ၵေႃႈၼႆ ပေႃးထိုင်မႃးမိူဝ်ႈလိူၼ်လပ်းလိူၼ်မူၼ်းမႃးယဝ်ႉၼႆၸိုင် ၵႂႃႇႁႃသိုဝ်ႉၼိူဝ်ႉတီႈလႂ်ၵေႃႈဢမ်ႇမီးဝႃႈ ပိူၼ်ႈဢမ်ႇၶၢႆဝႃႈ။ မိူၼ်ၼင်ႇပိူၼ်ႈႁဵတ်းမိူဝ်ႈလဵဝ်ၼၼ်ႉၼႃႇၼေႃႈ။ ပေႃးလိူၼ်လပ်းလိူၼ်မူၼ်းမႃး ပိူၼ်ႈဢမ်ႇၶၢႆၼိူဝ်ႉၼၼ်ႉ။ ၵေႃႈၼႆ ပေႃးဢမ်ႇမီးယဝ်ႉၼႆ မၼ်းဢမ်ႇၸၢင်ႈဢဝ်သင်ဢဝ်ၼႃႇ ဢမ်ႇၸၢင်ႈဢဝ်သင်လဵင်ႉဢႃႈ။ ၵွပ်ႈပိူဝ်ႈမၼ်းသမ်ႉပဵၼ်မဵဝ်းၵိၼ်ၼိူဝ်ႉဝႃႈၼၼ်။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေဢဝ်ငိုၼ်းတႃႇမူးၼၼ်ႉ ဢဝ်ႁွႆႈၶေႃးမၼ်းၶႃႈ။ မိူဝ်ႈၼႆႉတႄႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မီးသင်ၵေႃႈႁႃၵိၼ်ၼေႃႈ။ ၵူၺ်းၵႃႈ တိတ်းဝႆႉငိုၼ်းမူးၼိုင်ႈၼႆၵေႃႈ ဢဝ်ႁွႆႈၶေႃးဝႆႉ မၼ်းၵေႃႈလႆႈႁွႆႈၶေႃးဝႆႉဝႃႈၼႆ ၶၢၵ်ႈတူဝ်ၼၼ်ႉ။ ၵေႃႈၼႆ ပေႃးမႃးထိုင်ဝၼ်းၼိုင်ႈမႃးၼႆ ၶုၼ်ႁေႃၶမ်းမႃးလႄႇသူၼ်ၶိုၼ်းၼၼ်ႉ ၸင်ႇတေႁၼ်ဢၢင်ႇၶၢၵ်ႈတူဝ်ၼၼ်ႉ ယူႇတၢင်းၼိူဝ် ဢမ်ႇယွမ်းလူင်းမႃးဝႃႈ ၵမ်းၼႆႉ။ ဢမ်ႇယွမ်းလူင်းမႃးဝႃႈ။ မိူဝ်ႈၼႆႉပႅၵ်ႇလူးၼႆ ဢၢင်ႇၶၢၵ်ႈတူဝ်ၼႆႉ မၼ်းပဵၼ်သင်ဢႃႈ မႁူဝ်သထႃႉ။ ၵွပ်ႈပိူဝ်ႈသင်မၼ်းလူင်းမႃး ၵူႈပွၵ်ႈမၼ်းလူင်းမႃးလူး။ ၵွပ်ႈပိူဝ်ႈမၼ်းမီးမႃႇၼၶႃႈဢေႃႈ ၸဝ်ႈၶုၼ်ႁဝ်းၼႆႉ မၼ်းမီးမႃႇၼလွင်ႈသင်လႃႇ။ ၵွပ်ႈပိူဝ်ႈမၼ်းလႆႈဢဝ်ငိုၼ်းႁွႆႈဝႆႉၶေႃးမၼ်းလႄႈ မၼ်းလႆႈၶမ်းလႆႈငိုၼ်းဢဝ်ၼၼ်ႉၼေႃႈ။ မၼ်းမီးမႃႇၼ ဢမ်ႇၶႂ်ႈလူင်းမႃးၸူးၶုၼ်ႁေႃၶမ်းဢဝ်ဝႃႈၼႆ။ ဢဝ်ၶုၼ်ႁေႃၶမ်းၸႂ်လမ်ဝႃႈ။ ပေႃးပဵၼ်ၼၼ်ၼႆ ယႃႇပေပၼ်မၼ်းၵိၼ်ထႅင်ႈဢဝ်ဝႃႈ။ တတ်းပႅတ်ႈလႄႈ လွင်ႈၵိၼ်မၼ်း ဢၼ်မၼ်းႁွႆႈဝႆႉၵေႃႈ ဢဝ်မႃးၶိုၼ်းၼႆ သင်ႇၵူၼ်းပႂ်ႉသူၼ်ၸိူင်ႉၼၼ်။ ၵေႃႈၼႆ မႁူဝ်သထႃႉၸင်ႇတေဝႃႈ ဢေႃႈ ၸဝ်ႈႁဝ်း ႁဝ်းပဵၼ်ၶုၼ်ဢၼ်ဝႃႈၼႆႉ ႁဝ်းထုၵ်ႇလီ ဢၼ်ႁဝ်းယၢမ်ႈပၼ်ၵေႃႈ လူဝ်ႇပၼ် ပွႆႇမၼ်းၼႆႉ မၼ်းဢမ်ႇႁူႉၵေႃႈ တိူင်းမၼ်းၼႃႇ ၸဝ်ႈႁဝ်း။ ၸင်ႇတေဢဝ်ဢၼ်ငိုၼ်းဢၼ်တေႁွႆႈဝႆႉ ဢဝ်ဢွၵ်ႇၶိုၼ်းၼႆလႄႈ ၵေႃႈသမ်ႉၶိုၼ်းသိုပ်ႇလဵင်ႉမၼ်းၵႂႃႇၼင်ႇၵဝ်ႇဝႃႈ။ တေႃႈၼင်ႇသတ်းၼႆႉ မၼ်းယင်းမီးမႃႇၼဝႃႈၼၼ် ပေႃးမၼ်းလႆႈငိုၼ်းယဝ်ႉၼႆ ဢၼ်ၼႆႉႁဝ်းဝႃႈ မၼ်းၵပ်းၵၢႆႇလူၺ်ႈလွင်ႈ ႁဝ်းႁေႃးတြႃးၼႆႉ မၼ်းၽႃႇၺႃးၵႂႃႇၼၼ်ႉလႄႈ ႁဝ်းၵေႃႈဢဝ်မႃးလဝ်ႈၶႆႈၼႄၵၼ်။ ယႃႇပေဝႃႈၵူၼ်းတိူဝ်ႉ ပေႃးႁဝ်းယၢမ်ႈမၢၵ်ႈမီးလီပဵၼ်မႃးၼႆၼႆႉ သမ်ႉၶိုၼ်းတီႈႁဝ်းပွၵ်ႈတုၵ်ႉၶၶိုၼ်းၼႆႉ ဢမ်ႇပေႃးၶႂ်ႈႁပ်ႉလႆႈၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ တေလႆႈမၢၵ်ႈမီးလီပဵၼ် တေလႆႈငိုၼ်းလႆႈၶမ်း တေလႆႈပျေႃႇလႆႈမူၼ်ႈမိူၼ်ၵဝ်ႇ မၼ်းၵေႃႈၶတ်းၸႂ်ႁဵတ်းၵၢၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိၵေႃႈၵိူတ်ႇၶိုၼ်ႈ။ ၵၢၼ်ၸဝ်ႈၵဝ်ႇႁဵတ်းၼႆႉ ၸွင်ႇမၼ်းၽိတ်းဢႃႈ ထုၵ်ႇဢမ်ႇဝႃႈ မၼ်းလူဝ်ႇလႆႈငိုၼ်းယဝ်ႉ။ မၢင်ပွၵ်ႈႁဝ်းသိုဝ်ႉမႃး 1,000 2,000 ႁဝ်းသမ်ႉၵႂႃႇဝႃႈ 3,000 4,000 ၸိူင်ႉၼႆၵေႃႈ မၼ်းၸၢင်ႈမီးၼၼ်ႉၼႃႇ။ ၵူၼ်းႁဝ်းပေႃးဝႃႈ တၢင်းၸႂ်ႉတၢင်းၸၢႆႇမၼ်းၼမ်ၵေႃႈ လေႃးၽၵေႃႈသမ်ႉၼမ်ၸွမ်းၼင်ႇၵဝ်ႇ။ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းၵႂႃႇတိၵ်းတိၵ်းၵွၼ်ႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဢၼ်ႁဝ်းပျေႃႇၼႂ်းလူၵ်ႈလေႃးၵၼႆႉ မၼ်းဢွၼ်လီဝႃႈ မၼ်းၸၢင်ႈဢွၼ်ႁဝ်းၽိတ်းယူႇတိၵ်းတိၵ်းဝႃႈ။ ထိုင်ဝႃႈမၼ်းထုၵ်ႇမၼ်းမၢၼ်ႇမႅၼ်ႈသေတႃႉၼႆၵေႃႈ မၢင်ပွၵ်ႈမၢင်ၼႂ်မႃးၼႆႉ ႁဝ်းၵေႃႈၸၢင်ႈႁဵတ်းၽိတ်းယူႇဝႃႈ ၸၢင်ႈႁဵတ်းၽိတ်းသိၼ်ၽိတ်းထမ်းယူႇဝႃႈ။ ၼႃႇ ၸွင်ႇဝႃႈ တႃႇတေၵမ်သိၼ် တႃႇတေမီးသိၼ်ႁႃႈၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ယႃႇပေဝႃႈသိၼ်ပႅတ်ႇ ယႃႇပေဝႃႈသိၼ် 10 ယႃႇပေဝႃႈသိၼ် 100 ပၢႆ ယႃႇပေဝႃႈသိၼ် 227 တိူဝ်ႉ။ တေႃႈၼင်ႇႁိုဝ်လွတ်ႈသိၼ်ႁႃႈၵူၺ်းၵေႃႈ ပေႃးၶႅမ်ႉၼႃႇဝႃႈ။ ၵူၼ်းႁဝ်းၼႆႉ ၼႂ်းလေႃးၵလူင်ၼႆႉ ပေႃးမၼ်းမီးသိၼ်ႁႃႈတႄႉ မၼ်းလူဝ်ႇမီးဝၢၼ်ႈမိူင်းၵဝ် မိူင်းၶဝ်ဢဝ်ဢႃႈ။ ၵၢၵ်ႇသေႃးၵေႃႈ ဢမ်ႇလူဝ်ႇမီးဢႃႈ ၵၢၵ်ႇသေႃးႁိူၼ်းၼၼ်ႉ။ ၵၢၵ်ႇသေႃးမီးၵေႃႈ ပိူဝ်ႈၵူဝ်ပိူၼ်ႈလၵ်ႉၼႃႇ၊ ဝၢၼ်ႈမိူင်းမီးၼႆႉၵေႃႈ ပိူဝ်ႈဝႃႈ ၸၢင်ႈယႃႉၵဝ်းၵဝ် ဝၢၼ်ႈၵဝ်မိူင်းၵဝ် ႁိမ်ဢဝ်ၼႃႈတီႈလၵ်းထၢၼ်ၵၼ်ၼၼ်ႉၼႃႇ။ ၸင်ႇတေမီးထွင်ႇ မီးၶွၵ်ႈ မီးၶုၵ်းၼၼ်ႉၼႃႇ။ ၸင်ႇတေမီးယႄး မီးတမ်းရူတ်ႇ ထႁၢၼ်ၼၼ်ႉၼႃႇ။ ၸင်ႇတေမီးလုၵ်ႈသိုၵ်း တႃႇတေပႂ်ႉထိင်း ဢႃႇၼႃႇဢမ်းၼၢတ်ႈ တႃႇတေပႂ်ႉထိင်းသိမ်း ဝၢၼ်ႈမိူင်း တႃႇတေပႂ်ႉထိင်းသိမ်း ဢုတ်ႉၸႃႇၶူဝ်းၶွင်။ ၵူၼ်းႁဝ်းၼႆႉ ပေႃးမၼ်းမီးသိၼ်ၼႆႉ မၼ်းလူဝ်ႇမီးဢႃႈ။ ပေႃးလွတ်ႈလႆႈသိၼ်ႁႃႈၼႆၵေႃႈ ပေႃးဢမ်ႇမေႃဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇမေႃလၵ်ႉဢဝ်ၶွင်ပိူၼ်ႈ ဢမ်ႇမေႃၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇမေႃဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈ ဢမ်ႇမေႃၵိၼ်လဝ်ႈမဝ်းယႃႈၸိူဝ်းၼႆႉ ပေႃးမၼ်းယူႇၼႂ်းသိၼ်ႁႃႈလႄႈၵေႃႈ မၼ်းလူဝ်ႇမီးဝၢၼ်ႈၵဝ်မိူင်းၵဝ်ဢႃႈ။ ႁိူၼ်းႁဝ်းၵေႃႈ မၼ်းလူဝ်ႇမီးဢႃႈ ၵၢၵ်ႇသေႃးတႃႇတေထႅပ်းဝႆႉ။ ငိုၼ်းၶမ်းၶႂ်ႈဝႆႉတီႈလႂ်ၵေႃႈ ပိူၼ်ႈလၵ်ႉဢႃႈ။ ထၢမ်ဝႃႈ မၼ်းတေပဵၼ်လႆႈ မၼ်းတေမီးလႆႈယူႇႁႃႉၼႆ မၼ်းမီးယူႇ။ ႁိုင်ႁိုင် ၼႂ်းၵမ်ႇၽႃႇၼိုင်ႈ ၵႆႉပေႃႇမႃး ပွၵ်ႈၼိုင်ႈ သွင်ပွၵ်ႈ သၢမ်ပွၵ်ႈၵေႃႈဝႃႈ ၼိုင်ႈၵမ်ႇၽႃႇၼႆႉ မိူၼ်ၼင်ႇၶုၼ်ၸၵ်ႉၵဝတိရႃႇၸႃႇၼၼ်ႉ ဢမ်ႇလူဝ်ႇလႆႈၵႂႃႇဢဝ်ၵွင်ႈဢဝ်ၼၢတ်ႈ ဢမ်ႇလူဝ်ႇလႆႈၵႂႃႇလၢတ်ႈၵႂၢမ်းသင်ၼမ်ဢႃႈ။ တႃႇတေဢုပ်ႉၼႂ်းၵူၼ်းၼႂ်းၵုၼ်ၸုမ်ႇပူႇတီႇပေႇၼႆႉ ဢဝ်သိၼ်ႁႃႈဢုပ်ႉဝႆႉဝႃႈ။ ပေႃးၵေႃႉလႂ်ဢမ်ႇမီးသိၼ်ၼႆ ယူႇဢမ်ႇလႆႈဝႃႈ။ တေလႆႈမီးသိၼ်သဵင်ႈသဵင်ႈဢႃႈ။ ပေႃးဝႃႈၵူၼ်းလႂ်မိူၵ်ႈလိူင်ႈၼႆ မၼ်းတေမီးၵူင်းၸၵ်းၼႆ။ ဢၼ်ၼၼ်ႉၼႆႉ ပေႃးဝႃႈၵေႃႉလႂ်မၼ်းယူႇၸွမ်းသိၼ်ၼႆၼႆႉ ပိူၼ်ႈႁွင်ႉဝႃႈ ၵႂၢမ်းမၢၼ်ႈၼႆႉႁွင်ႉဝႃႈ ပၵၼ်ႇပျၢၼ်းၼၼ်ႉ၊ ပေႃးၵႂၢမ်းပႃႇလိလႄႈ ၵႂၢမ်းထႆးၼႆႉႁွင်ႉဝႃႈ ၵူင်းၸၵ်းၼၼ်ႉ။ ဢၼ်တီႈပိူၼ်ႈၵႆႉႁဵတ်းၶုၼ်ၽီ ဢၼ်တီႈဢဝ်မိုဝ်းၸီႉဝႆႉလႄႈ မီးၵူင်းၸၵ်း မိူၼ်ၼင်ႇ ဢၼ်ပိူၼ်ႈသႂ်ႇ ၶျူဝ်ႉလႄႈ မၢၵ်ႇၼပ်ႉ ဢၼ်သဵင်ႈၵႄႇၼၼ်ႉၼႃႇ ၵူင်းၸၵ်းၼႆႉၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ပိူၼ်ႈႁွင်ႉဝႃႈ ယူၼ်း ၼႆၵေႃႈဝႃႈ။ ပေႃးၵႂၢမ်းတၢင်းႁဝ်း ပိူၼ်ႈႁွင်ႉဝႃႈ ယူၼ်း။ ဢၼ်ၼၼ်ႉ မၼ်းတေၵႂႃႇၵႂႃႇတတ်းၶေႃးပႅတ်ႈ ၵေႃႉလႂ်ဢမ်ႇယူႇၸွမ်းသိၼ်ၸွမ်းထမ်း ၶုၼ်ပႃးလႂ်ဢမ်ႇယူႇၸွမ်းသိၼ်ၸွမ်းထမ်းၼႆႉ မၼ်းၼိုင်ႈၵႂႃႇႁင်းၵူၺ်း မၼ်းၵႂႃႇတတ်းပႅတ်ႈ ၶိူင်ႈဢၼ်ၶုၼ်ၸၵ်ႉၵဝတိရႃႇၸႃႇၼႆႉ ယူႇလၢႆလႄႈ ၵေႃႉလႂ်ၵေႃႈ ပေႃးတေႁဵတ်းၽိတ်းသိၼ်ၼႆႉ ဢမ်ႇမီးၽႂ်ႁတ်းႁဵတ်းၽိတ်းဝႃႈ။ ပေႃးၵေႃႉလႂ်မိူၵ်ႈလိူင်ႈၵေႃႈ တၢႆတႄႉ တတ်းႁူဝ်ၶၢတ်ႇတႄႉတႄႉဝႃႈ။ ပေႃးပိူၼ်ႈၼႃႇ ၼႂ်းလူၵ်ႈလေႃးၵလူင်ၼႆႉ မၼ်းယူႇၼႂ်းသိၼ်ၼႂ်းထမ်းၼႆႉ ပျေႃႇၼႃႇ။ တေႃႈၼင်ႇၼႂ်းမိူင်းၸုမ်ႇပူႇတီႇပေႇ ၼႂ်းသီႇ ၸုမ်ႇပူႇတီႇပေႇၼႆႉ ၼႆၵေႃႈ မၼ်းပဵၼ်ၶုၼ်မူတ်းယဝ်ႉၼႃႇ။ ပေႃးထိုင်မိူဝ်ႈလိူၼ် ၶိုၼ်ႈ 15 ၶမ်ႈမႃးလႄႈသင် လႅမ် 15 ၶမ်ႈမႃးလႄႈသင်ၼႆၼႆႉ ပိူၼ်ႈႁွင်ႉဝႃႈၸၵ်းၼႃႇ၊ ပိူၼ်ႈႁွင်ႉၶိူင်ႈၸၢၵ်ႈ ဢၼ်ပိူၼ်ႈၶီႇယူၼ်းၸၢၵ်ႈတူဝ်ၼၼ်ႉၼႃႇ မၼ်းၽုတ်းဢွၵ်ႇမႃးႁင်းၵူၺ်းဝႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈၶိုၼ်ႈၵႂႃႇၵႂႃႇဢဝ်သိၼ်တီႈၼိူဝ်ၼၼ်ႉဝႃႈ။ ပေႃးဝႃႈၶႂ်ႈမိူဝ်းမိူင်းၼႆႉၼႆ ပၼ်ႇၵႂႃႇၵမ်းလဵဝ်ၵေႃႈ ႁွတ်ႈၵမ်းလဵဝ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၶုၼ်မိူင်းမဵဝ်းၼႆႉၼႆႉ ၸင်ႇတေဝႃႈပဵၼ်ၶုၼ်လီၶုၼ်မျၢတ်ႈဝႃႈ။ ပေႃးဢမ်ႇပဵၼ်ၶုၼ်ၸၵ်ႉၵဝတိရႃႇၸႃႇၼႆႉ ဢမ်ႇပႆႇဝႃႈပဵၼ်ၶုၼ်လီၶုၼ်မျၢတ်ႈဢိူဝ်ႈဝႃႈ။ ၸွင်ႇဝႃႈ ပေႃးမၼ်း ၵူၼ်းႁဝ်းမႃးဝူၼ်ႉထတ်းသၢင်တူၺ်း တေဝႃႈဝၢၼ်ႈလႂ်မိူင်းလႂ်ၵေႃႈ ဢၼ်ၽိတ်းသိၼ်ၽိတ်းထမ်းမၼ်းဢမ်ႇမီး။ ယူႇလၢႆလၢႆ ၽြႃးပဵၼ်ၸဝ်ႈၵေႃႈ ပေႃးယွင်ႈယေႃးဝႃႈ တႃႇတေႁဵတ်းသေႇတီႇၵွင်းမူး တႃႇတေဝႆႈသႃ တႃႇတေယုမ်ႇယမ်ၵိူဝ်းလီ လႆႈၼၼ်ႉလိူဝ်သေၼိုင်ႈ ၽြႃးပဵၼ်ၸဝ်ႈ၊ သွင် ၸဝ်ႈရႁၼ်းတႃႇ၊ သၢမ် ၸဝ်ႈပၸ်ႉၸေၵပုတ်ႉထ၊ သီႇ ၶုၼ်ၸၵ်ႉၵဝတိရႃႇၸႃႇ။ ဢၼ်ၼႆႉၼႆႉ ၵိုင်ႇထၢင်ႇႁဵတ်းၵွင်းမူး ႁဵတ်းသေႇတီႇၵွင်းမူးၼႆလႄႈ ယုမ်ႇယမ်ဝႆႈသႃယူႇဝႃႈ။ မၼ်းၸင်ႇပၼ်ဢၵျူဝ်းတၢင်းၼႃႈယူႇၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၶုၼ်ၵႃႈ။ ၵွပ်ႈပိူဝ်ႈၼၼ် ၼႂ်းလူၵ်ႈလေႃးၵလူင်ၼႆႉ မၼ်းပဵၼ်ၸိူင်ႉၼၼ်လွၼ်ႉလွၼ်ႉ။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းၵၢၼ်တြႃးၼၼ်ႉၼႆႉ ႁဝ်းသမ်ႉၶတ်းလေႃးၵ။ ပိူၼ်ႈႁွင်ႉဝႃႈ သၢၼ်ၶတ်းလေႃးၵ။ ၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈတႄႉ မၼ်းတိုၼ်းၶတ်းလေႃးၵ။ ၵႅၼ်ႇၸဝ်ႈဝူၼ်ႉၸိူင်ႉႁိုဝ် မိူဝ်ႈတိုၵ်ႉပဵၼ်ၼေႃႇလွင်းၸဝ်ႈသိတ်ႉထတ်ႉထၼၼ်ႉ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇမၼ်းမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈတိုၼ်းမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ ၵဝ်တေၵႂႃႇႁႃတြႃး တီႈဢၼ်မၼ်းၵိူတ်ႇ ထဝ်ႈ ပဵၼ် တၢႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၼေႃႇလွင်းၸဝ်ႈႁဝ်းၼႆႉ သၢၼ်ၶတ်း ၵႂႃႇၸၢင်ႈၵႂႃႇႁႃၵေႃႈ ပေႃးလႆႈတႄႉ ပေႃးပဵၼ်တႄႉ ပေႃးႁွတ်ႈထိုင် ပုတ်ႉထၽြႃးပဵၼ်ၸဝ်ႈတႄႉၼၼ်ႉၼႃႇ။ ၸွင်ႇဝႃႈ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆႉ မၼ်းၶတ်းလူၵ်ႈလေႃးၵ မၼ်းၸွမ်း လေႃးၵထမ်ႇၵိူတ်ႇမႃးၼႆၵေႃႈ မၼ်းဢမ်ႇၶီ ၵေႃႈႁွင်ႉဝႃႈ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉၼႃႇ။ လေႃးၵထမ်ႇၼႆႉ မၼ်းမီးတုၵ်ႉၶ မီးသုၶ မီးၶိုၼ်ႈဢႃႇၼႃႇ မီးတူၵ်းဢႃႇၼႃႇ မီးၶေႃႉ မီးလၢပ်ႈ မီးႁႆႈ မီးၶူဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ လေႃးၵထမ်ႇပႅတ်ႇၼႆႉ။ ပေႃးမၼ်းပေႃႇမႃးၼႆႉ ပေႃးမၼ်းထုၵ်ႇဢူၵ်းထုၵ်ႇၸႂ်မႃး မႅၼ်ႈဢူၵ်းမႅၼ်ႈၸႂ်မႃးၵေႃႈ ၸႂ်ဢမ်ႇလီ ပဵၼ်ဢၼ်ႁွင်ႉဢၼ်ႁႆႈယွၼ်ႉမၼ်းၼေႃႈ။ ၸွင်ႇဝႃႈ ဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၽိုၵ်းတႃႇတေယူႇၸွမ်းလေႃးၵထမ်ႇလႆႈ။ ပေႃးႁဝ်းၽိုၵ်းယူႇၸွမ်းလေႃးၵထမ်ႇလႆႈၼႆၸိုင် မိူၼ်ၼမ်ႉလႄႈၼမ်ႉမၼ်း မၼ်းတိတ်းၵၼ်ၼႃႇ။ ယူႇၸွမ်းလေႃးၵလူင်ယူႇ ၵူၺ်းၵႃႈ မၼ်းတိတ်းၵၼ်၊ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ မဵဝ်းလေႃးၵၼႆႉ မၼ်းပဵၼ်ၼမ်ႉ၊ လေႃးၵုတ်ႉတရႃႇၼႆႉ မၼ်းပဵၼ်ၼမ်ႉမၼ်း၊ မၼ်းၼပ်ႉတေႃႇၵႂႃႇလေႃးၽႂ်ငၢႆႈငၢႆႈ ၼမ်ႉမၼ်းၼႆႉ။ ၼမ်ႉၼႆႉ မၼ်းလေႃးၵၼ်ငၢႆႈၼႃႇ၊ လေႃးမဵဝ်းလႂ်ၵေႃႈ ပဵၼ်မဵဝ်းၼၼ်ႉၵႂႃႇ။ ၵူၺ်းၵႃႈ ၼမ်ႉမၼ်းၼႆႉၵေႃႈ မၼ်းဢမ်ႇၸၢင်ႈလေႃးၼမ်ႉလႆႈ။ ၸွင်ႇဝႃႈ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ ၼႂ်းၵၢၼ်တီႈႁဝ်းၽိုၵ်းယူႇ ၶွင်ယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၸိူင်ႉၼႆ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်း။ တုၵ်ႉၶၼႆႉ မၼ်းဢမ်ႇၸႂ်ႈတေယူႇႁိုင်၊ သုၶၼၼ်ႉၵေႃႈ မၼ်းဢမ်ႇၸႂ်ႈယူႇၸွမ်းႁဝ်းႁိုင်၊ ၵမ်းပႃႈယဝ်ႉၵေႃႈၵႂႃႇ။ ယႃႇပေၵႂႃႇဝႆႉၵႃႈၶၼ်မၼ်းပူၼ်ႉတီႈ၊ ယႃႇပေၸူမ်းမူၼ်ႈၸူမ်းပျေႃႇၸူမ်းသိူဝ်းပူၼ်ႉတီႈ။ တုၵ်ႉၶၼၼ်ႉ ပေႃႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်ပူၼ်ႉတီႈ။ ဢၼ်လႂ်ပဵၼ်ဢၼ်လႂ်ၵေႃႈ ႁဝ်းၵေႃႈလူဝ်ႇဢဝ်ၺၢၼ်ႇပိင်ႇၺႃႇ ႁဝ်းႁူႉႁၼ်တၼ်းသွမ်းမၼ်းၼင်ႇၵဝ်ႇ။ မဵဝ်းဢၼ်မၢင်ၸိူဝ်ႉမၢင်လွင်ႈၼႆၵေႃႈ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းလူဝ်ႇယႃၸႂ်ႁဝ်းဢွၼ်တၢင်း။ ပိူၼ်ႈႁွင်ႉဝႃႈ ၸဵပ်းတူဝ် ယႃႇပေႁႂ်ႈၸဵပ်းၸႂ်ၼၼ်ႉၼႃႇ။ ယႃႇပေႁႂ်ႈၸႂ်ၸဵပ်းဢႃႈ။ ၼႆၵေႃႈ ပိူဝ်ႈၼၼ်ၼႆ ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းမေႃဝႆႉဝၢင်းတူဝ်ဝၢင်းၸႂ် ဢၼ်ႁဝ်းမေႃဝႆႉဝၢင်းၸဵပ်းၸိူဝ်းၼႆႉ မၼ်းၵေႃႈပဵၼ်ပိူင်ၶွင်ဢၼတ်ႉတ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းဝၢင်း၊ ဢတ်ႉတၼႆႉ မၼ်းဝႃႈပဵၼ်တူဝ်မၼ်း ၸႂ်မၼ်း ၸဵပ်းမၼ်း။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈတူဝ်မၼ်း ၸႂ်မၼ်း ၸဵပ်းမၼ်း။ ထႅင်ႈၶေႃႈၼိုင်ႈၼႆၵေႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ။ ဢၼ်ၼႆႉၵေႃႈ ႁဝ်းၵႂႃႇဝတ်ႉၵႂႃႇဝႃးၼႆႉ ႁဝ်းၵႆႉလႆႈဝႆႈယူႇသေႇသေႇ။ ပေႃးဝႃႈႁဝ်းယွၼ်းၵမ်ႇမထၢၼ်း ပေႃးဝၢႆးသေ ႁဝ်းဝႆႈၽြႃးယဝ်ႉၼႆၵေႃႈ ၵမ်ႈၼမ်ၼႆႉ ပူႇသိၼ်မႄႈသိၼ်ၶဝ် ပေႃးၵႂႃႇၼွၼ်းဝတ်ႉၼႆႉ ပိူၼ်ႈၵႆႉလၢတ်ႈဢၼ်ၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼိပ်ႉပႃႇၼပၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ ၼႆႉ ႁဝ်းၵေႃႈၵႆႉဝႃႈၵၼ်ယူႇ။ ပေႃးႁဝ်းၵႂႃႇၼွၼ်းဝတ်ႉၼွၼ်းဝႃး ၼႃႇမရူႇပင်ႇ ဢၼိၸ်ႉၸင်ႇ ပဵၼ်သင်၊ ၼႃႇမရူႇပင်ႇ တုၵ်ႉၶင်ႇ သမ်ႉပဵၼ်သင်၊ ၼႃႇမရူႇပင်ႇ ဢၼတ်ႉတႃႇ သမ်ႉပဵၼ်သင် ၼႆတႄႉ ႁဝ်းၵေႃႈတေဢမ်ႇႁူႉၼင်ႇၵဝ်ႇယဝ်ႉ။ ၼႃႇမရူႇပင်ႇ ဢၼိၸ်ႉၸင်ႇ ဢၼ်ဝႃႈၼၼ်ႉ တူဝ်လႄႈၸႂ်ၼႆႉဝႃႈ မၼ်းဢမ်ႇမၼ်ႈဢမ်ႇၵိုမ်းဝႃႈ။ မၼ်းမၼ်ႈၵိုမ်းတီႈလႂ် ႁဝ်းၵေႃႈမႃးဝူၼ်ႉထတ်းတူၺ်း။ 1 ဝၼ်း 1 ဝၼ်းၼႆႉ ၸွင်ႇမၼ်းမိူၼ်ၵဝ်ႇ။ 1 လိူၼ် 1 ပီၼႆႉ တူဝ်ႁဝ်းမိူဝ်ႈလဵဝ်ၼႆႉ ႁဝ်းဝႃႈလွင်ႈတူဝ်ၵူၺ်းၵွၼ်ႇ။ ပူၼ်ႉမႃး 10 ပီ 20 ပီ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပိူင်ႈမူတ်းဢႃႈ။ မိူဝ်ႈတိုၵ်ႉၼုမ်ႇတိုၵ်ႉသၢဝ် မိူဝ်ႈတိုၵ်ႉဝၢဝ်ႇၵေႃႈ ႁၢင်ႈလီယူႇ။ ၵေႃႈၼႆ ပေႃးဢႃႇယုဢသၢၵ်ႈႁဝ်းၼမ်ၵႄႇမႃးၼႆၵေႃႈ မၼ်းမိူၼ်ၵဝ်ႇလူး၊ မၼ်းမိူၼ်မိူဝ်ႈတိုၵ်ႉပဵၼ်ဝၢဝ်ႇပဵၼ်သၢဝ်ၼႃႇ။ ဢၼ်ၼႆႉႁဝ်းဝႃႈ ပဵၼ်ၼႂ်းလွင်ႈတၢင်းၵူႈၸိူဝ်ႉၵူႈသမ်ႇသႅၼ်းပိူင် လွင်ႈတၢင်းရူႇပ ၼႃႇမရူႇပင်ႇၼႃႇ ရူပ်ႈလႄႈၼၢမ်ႇၼၼ်ႉ ႁဝ်းဝႃႈလွင်ႈရူပ်ႈဢွၼ်တၢင်း။ ႁူဢၼ်ယၢမ်ႈလႅတ်းယၢမ်ႈသႅဝ်းၵေႃႈ ၼူၵ်ႇဢဝ်လူးၼႆႉ၊ တႃဢၼ်ယၢမ်ႈသႂ်ၵေႃႈ မူဝ်းဢဝ်လူးၼႆႉ၊ ၶဵဝ်ႈဢၼ်ယၢမ်ႈတဵမ်ၵေႃႈ ဝၢင်ႈဢဝ်လူးၼႆႉ၊ ၼိူဝ်ႉၼင်ဢၼ်ယၢမ်ႈၶဵင်ႈၵေႃႈ ႁဵဝ်ႇဢဝ်လူး၊ ဢၼ်ယၢမ်ႈလုၵ်ႉၵႂႃႇငၢႆႈ ပႆငၢႆႈမႃးငၢႆႈၵေႃႈ ပဵၼ်ဢၼ်လုၵ်ႉယၢပ်ႇၵႂႃႇယၢပ်ႇမႃးယၢပ်ႇဢဝ်ၼႃႇ။ ဢၼ်ၼၼ်ႉၼႃႇ ႁွင်ႉဝႃႈ ရူပ်ႈၼႃႇ ရူႇပင်ႇၼၼ်ႉ ပဵၼ်ဢၼိၸ်ႉၸင်ႇ လႅၵ်ႈလၢႆႈၶၢႆႉၵိူင်းၵႂႃႇ။ မၼ်းဢမ်ႇၸႂ်ႈလႅၵ်ႈလၢႆႈၶၢႆႉၵႂႃႇလွင်ႈၼုမ်ႇ၊ ဢမ်ႇၸႂ်ႈ၊ မၼ်းလႅၵ်ႈလၢႆႈၶၢႆႉၵႂႃႇလွင်ႈထဝ်ႈ လွင်ႈပဵၼ်လွင်ႈတၢႆ။ ၼႃႇမၼႆႉ ၸႂ်ၼၼ်ႉၼႃႇ ၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၼိုင်ႈပွၵ်ႈ ၼိုင်ႈၶိင်ႇ ၼိုင်ႈၶၢဝ်း ဢမ်ႇမိူၼ်ၵၼ်။ မိူၼ်ႁဝ်းမႃးၼင်ႈတြႃးသေၼႆႉ မၢင်ၶမ်ႈၵေႃႈ ပဵၼ်ပိူင်ၼိုင်ႈ၊ ၵၢင်ၼႂ်ၸဝ်ႉမႃး ပဵၼ်ပိူင်ၼိုင်ႈ၊ ၵၢင်ဝၼ်းမႃး ပဵၼ်ပိူင်ၼိုင်ႈ၊ ပၢႆးၶိုၼ်းမႃးသမ်ႉ ပဵၼ်ပိူင်ၼိုင်ႈ။ ၸႂ်ႁဝ်းၼႆႉ လႅၵ်ႈလၢႆႈၵႂႃႇၵူႈဝၼ်းၼေႃႈ။ မၼ်းၶႅၼ်းလႅၵ်ႈလၢႆႈဝႆးလိူဝ်သေတူဝ်ႁဝ်းဢႃႈ။ တူဝ်ႁဝ်းၼႆႉ ႁိုင်ႁိုင် ႁဝ်းၸင်ႇတေႁၼ်ၼႃႇ။ ၵူၺ်းၵႃႈ ၸႂ်ၼႆႉ မၼ်းတိုၼ်းလႅၵ်ႈလၢႆႈၶၢႆႉၵႂႃႇၵူႈဝၼ်း။ ႁွင်ႉဝႃႈ ၼႃႇမရူႇပင်ႇ။ ဢၼ်ၼႆႉ ႁဝ်းဝႃႈ ၼႃႇမရူႇပင်ႇ တၢင်းၼွၵ်ႈဝႆႉၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ ၼႃႇမရူႇပင်ႇ တၢင်းၼႂ်းတိူဝ်ႉ။ ပေႃးဝႃႈ ၼႃႇမရူႇပင်ႇ တၢင်းၼႂ်းၼၼ်ႉ ပဵၼ်သင်လႃႇ၊ ရုပ်ႈလႄႈၼၢမ်ႇၼၼ်ႉ သၽႃႇဝရုပ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလုၵ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ၊ မၼ်းတိုၼ်းလႅၵ်ႈလၢႆႈ ၵူႈၶိင်ႇၵူႈၶၢဝ်းယၢမ်း။ သၽႃႇဝ တီႈၵႂႃႇႁူႉၸၵ်းၸဵပ်းၵႅၼ်ႇ တူင်ႉတွၼ်ႈၼႄသၢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၵေႃႈမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ ၵူႈၶိင်ႇၵူႈၶၢဝ်းယၢမ်း။ တူဝ်လဵတ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၵေႃႈ မၼ်းပေႃးလႅၵ်ႈလၢႆႈၶၢႆႉၵႂႃႇ ဢၢၼ်ႇႁူဝ်လၢႆသႅၼ် လၢႆလၢၼ်ႉၵူၵ်းတႄႇ ဢၼ်ၽြႃးပဵၼ်ၸဝ်ႈႁၼ်ၼၼ်ႉ ဢၼ်ႁဝ်းတႄႉ မၼ်းဢမ်ႇႁၼ်လႆႈထိုင်တၢၼ်ႇၼၼ်ႉ။ တႃႇတေႁၼ်ၵေႃႈ ပေႃးၶႂ်ႈယၢပ်ႇဢဝ်ဢႃႈ၊ တႃႇတေပွင်ႇၸႅင်ႈလႅင်းၸႂ်ၵေႃႈ ပေႃးၶႂ်ႈယၢပ်ႇဢဝ်ဢႃႈ။ ဢၼ်ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၵေႃႈလႆႈ ၽယထေႇၼႆႉၵေႃႈလႆႈ မၼ်းလႆႈသွင်ဢၼ်။ ပေႃးၽၢႆႇမိူင်းၼႆႉ ၶဝ်ၶယထေႇၼႆဝႃႈ၊ ပေႃးၽၢႆႇတႆး ၶဝ်ဝႃႈ ၽယထေႇၼၼ်ႉၼႃႇ။ ၶယထေႇ ၽယထေႇ ဢၼ်ဝႃႈၼၼ်ႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ။ ၵွပ်ႈပိူဝ်ႈတူဝ်ၸႂ် ရုပ်ႈလႄႈၼၢမ်ႇၼႆႉ မၼ်းဢမ်ႇမၼ်ႈဢမ်ႇၵိုၼ်း မၼ်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းၼႆလႄႈ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၸင်ႇလႆႈပဵၼ် ၽေးပဵၼ်ၽႆးလိူတ်ႇမႆႈၼႃႇ။ မီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ် ဢၼ်ႁဝ်းလႆႈမႃးယုပ်ႈၼမ်ၼႆႉ ႁွင်ႉဝႃႈ ၽယထေႇၼ ၽယထေႇၼ။ ဢၼ်ၼႆႉႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၽယထေႇၼ။ ၼႃႇမရူႇပင်ႇ တုၵ်ႉၶင်ႇဝႃႈ။ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မိူဝ်ႈပူၼ်ႉမႃး မိူၼ်ၼင်ႇတူဝ်ၸႂ်တၢင်းၼွၵ်ႈၼၼ်ႉ တီႈဢၼ်ပဵၼ်ပေႃႇၵိူတ်ႇၶိုၼ်ႈပဵၼ်မႃး ယိင်ႈႁဝ်းဢႃႇယုဢသၢၵ်ႈၼမ် ယိင်ႈႁဝ်းထဝ်ႈၵႄႇၼမ် ယိင်ႈႁဝ်းဢႃႇယုဢသၢၵ်ႈ ယိင်ႈႁဝ်းထူပ်းလွင်ႈတၢင်းၵူႈၸိူဝ်ႉၵူႈလွင်ႈမၼ်းၼမ် တုၵ်ႉၶၵေႃႈၼမ် ၼမ်မႃးၸွမ်း။ တွၼ်ႈၼႆႉဝႃႈ ၼႃႇမရူႇပင်ႇ တုၵ်ႉၶင်ႇ။ ၵွပ်ႈပိူဝ်ႈႁဝ်းမီးယုပ်ႈၼၢမ်ႇၼႆႉ ၸင်ႇလႆႈပဵၼ်တုၵ်ႉၶ။ ဢၼ်ၼႆႉ တုၵ်ႉၶၽၢႆႇၼွၵ်ႈၵူၺ်းၼင်ႇၵဝ်ႇ။ ပေႃးဢဝ်ၼႂ်းတုၵ်ႉၶတၢင်းၼႂ်းဝႃႈၼၼ်ႉ ၼႂ်းသၽႃႇဝ ယုပ်ႈထၢတ်ႈလႄႈၼၢမ်ႇထၢတ်ႈ ၼၢမ်ႇလႄႈယုပ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ။ ႁၼ်တီႈမၼ်းသိုပ်ႇပဵၼ်သိုပ်ႇလူႉ ႁူႉတီႈဢၼ်မၼ်းပဵၼ်သိုပ်ႇလူႉ။ ဢၼ်ယုပ်ႈၼၼ်ႉ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ၊ ဢၼ်ႁူႉၼႆႉ မၼ်းၵေႃႈမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းၼၼ်ႉလႄႈ ၸင်ႇလႆႈပဵၼ်တုၵ်ႉၶၼႃႇ။ မိူၼ်ႁဝ်းမႃးၼင်ႈၼၼ်ႉၼႃႇ ၵမ်းၸဵပ်းဢေႃႈ ၵမ်းသႅပ်ႇဢေႃႈ၊ ပေႃးမၼ်းၸဵပ်းတူဝ်ၵေႃႈ ၵမ်းၶႃၸဵပ်းဢေႃႈ ၵမ်းသူင်ႇမႃးတီႈၸႂ် ၸႂ်ပေႃးၶႂ်ႈၶၢတ်ႇယဝ်ႉၼႆႉ ပိူၼ်ႈႁွင်ႉဝႃႈ ၼႃႇမရူႇပင်ႇ တုၵ်ႉၶင်ႇ။ ၵွပ်ႈပိူဝ်ႈၼၼ်ၼႃႇ တုၵ်ႉၶတူဝ် တုၵ်ႉၶၸႂ်ဝႃႈ ပေႃးတေဝႃႈငၢႆႈငၢႆႈ။ ၶယထေႇ ၶယထေႇၼ ၼႆဝႃႈ တုၵ်ႉၶ သပ်ႉပတုၵ်ႉၶ ၼႂ်းလေႃးၵလူင်ၼႆႉ မၼ်းမိူၼ်ဢၼ်ႁဝ်းလႆႈမႃးတုၵ်ႉၶမိူဝ်ႈလဵဝ်ၼႆႉဝႃႈ။ ဢၼ်ႁဝ်းလႆႈမႃးယုပ်ႈၼၢမ်ႇၼႆႉ တုၵ်ႉၶၼႃႇဝႃႈၼႆႉ မီးဢၼ်တႅၵ်ႈဢဝ်ဝႃႈ ၼႂ်းလေႃးၵလူင်ၼႆႉ တုၵ်ႉၶလိူဝ်ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ လႆႈမႃးယုပ်ႈမႃးၼၢမ်ႇၼၼ်ႉ ပေႃးတေဝႃႈယုပ်ႈၼၢမ်ႇၼႆႉ မၼ်းပဵၼ်ၶၼ်ႇထႃႇႁႃႈပိူင်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ လွင်ႈတၢင်းတီႈဢၼ်ႁဝ်းၵႆႉ ပေႃးႁဝ်းၵႂႃႇၼွၼ်းဝတ်ႉၼွၼ်းၵျွင်း ႁဝ်းၵေႃႈဢဝ်သိၼ်ပႅတ်ႇၼႆႉ ပိူၼ်ႈတေလႆႈဝႃႈၵၼ်ၼေႃႈ။ ပေႃးပဵၼ်ၽၢႆႇမိူင်း ပေႃးတေႃႇၶူင်းႁဝ်းၽၢႆႇမိူင်းၼႆႉ တိုၼ်းတေလႆႈဝႃႈၼၼ်ၼႆႉ။ ပေႃးႁဝ်းတေႁဵတ်းၵမ်ႇမထၢၼ်း တေၼင်ႈသမထ ဝိပသ်သၼႃႇၸိူဝ်းၼႆႉ တေလႆႈလၢတ်ႈလူးၼႃႇ။ ၼၼ်ႉၵေႃႈ မၢင်ၵေႃႉ ပေႃးတေၸမ်တူၵ်းမၢၵ်ႇၵေႃႈ ပိူၼ်ႈဢွၼ်ၵၼ်ႁဵတ်းၸိူင်ႉၼၼ်ၼေႃႈ၊ မၼ်းပဵၼ်ပိူင်လဵဝ်ၵၼ်ၼႃႇ။ ဢၼ်ၼႆႉ ႁဝ်းႁႂ်ႈႁူႉတီႈပွင်ႇမၼ်းၵႃႈ မၢင်ပွၵ်ႈ တၵႃႇႁဝ်းၶဝ် ၵႂႃႇၼွၼ်းဝတ်ႉၵေႃႈ တေဢမ်ႇႁူႉယဝ်ႉ တီႈပွင်ႇမၼ်းၼၼ်ႉ။ ၼင်ႇႁိုဝ်ႁဝ်းပေႃးတေႁူႉ ဢၼ်ႁဝ်းလၢတ်ႈၼၼ်ႉ ႁႂ်ႈႁဝ်းပေႃးလႆႈႁူႉၼၼ်ႉၼႃႇ။ တႄႇဝႃႈ လၢတ်ႈယူႇသမ်ႉဢမ်ႇႁူႉၵေႃႈ မၼ်းၵေႃႈဢမ်ႇမီးဢၵျူဝ်းသင်ၼႃႇ။ တုၵ်ႉၶင်ႇၼႃႇ ၽယထေႇ ၶယထေႇၼ မၼ်းမီးၽေးၽႆးဢၼ်လႂ် တီႈတုၵ်ႉၶလိူဝ်ၼႆႉထႅင်ႈဝႃႈ။ တွၼ်ႈတီႈဝႃႈ ဢၼ်ႁဝ်းမႃးလႆႈမႃးယုပ်ႈလႆႈၼၢမ်ႇၼႆႉ ပဵၼ်တုၵ်ႉၶၶၢၼ်ၸႂ် ႁၢဝ်ႈႁႅင်းၶႅၼ်ႇၼႃႇ၊ ဢမ်ႇမီးတုၵ်ႉၶဢၼ်လႂ် တေမႃးတႅၵ်ႈၼိူင်းလႆႈဝႃႈ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၶထေႇၼ ၼႃႇမရူႇပင်ႇ ဢၼတ်ႉတႃႇ တူဝ်လႄႈၸႂ်ၼႆႉ ဢၼတ်ႉတႃႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈဝႃႈ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၼၼ်ႉၼႃႇ။ ႁဝ်းႁဵတ်းယူႇၵူႈဝၼ်းၼၼ်ႉၼႃႇ ၼၼ်ႉ မၼ်းမၼ်ႈၵိုမ်းၼႃႇ ၼၼ်ႉၵေႃႈ မၼ်းၵိူတ်ႇၶိုၼ်ႈတင်ႈယဝ်ႉ လူႉၵႂႃႇၼႃႇ၊ မၼ်းပဵၼ်သၽႃႇဝဢၼတ်ႉတၼႃႇ။ ဢမ်ႇၸၢင်ႈၵႂႃႇဢုပ်ႉပိူင်ႇတူဝ်လႆႈ၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၸႂ်လႆႈ။ ပေႃးမၼ်းၸဵပ်းတူဝ်မႃးၼႆ သင်ႇႁႂ်ႈမၼ်းႁၢႆၵေႃႈ ဢမ်ႇၸၢင်ႈသင်ႇ၊ ပေႃးမၼ်းၸဵပ်းၸႂ်မႃး သင်ႇႁႂ်ႈမၼ်းၵိုတ်းၵေႃႈ မၼ်းဢမ်ႇၸၢင်ႈၵိုတ်း။ ပေႃးမၼ်းပႆႇပေႇယိၼ်းမၼ်းတိူဝ်ႉ၊ ပေႃးလူမ်းၸဵပ်းမၼ်းပႆႇႁၢႆတိူဝ်ႉၵေႃႈ မၼ်းပႆႇၵိုတ်း၊ မၼ်းၵေႃႈႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းပဵၼ်ဢၼတ်ႉတဝႃႈၼၼ်။ ဢသႃႇရၵထေႇၼဝႃႈ လွင်ႈတၢင်းယုပ်ႈလႄႈၼၢမ်ႇၼၼ်ႉ လွင်ႈတၢင်းသၽႃႇဝဢၼတ်ႉတ ဢၼ်တီႈႁဝ်းလႆႈမႃး ရူႇပ ၼႃႇမရူႇပင်ႇ ဢၼ်ၼႆႉၼႆႉ မၼ်းမီးလွၼ်ႉမီးၵႅၼ်ႇသင်ဝႃႈ။ တူဝ်ႁဝ်းၼႆႉ မီးလွၼ်ႉမီးၵႅၼ်ႇ မီးၵႅၼ်ႇမီးသၢၼ်ယင်ဝႃႈ။ မိူၼ်ၼင်ႇ ဘွၵ်ႇမႆႉမီးတႃဝႃႈ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ၊ မၼ်းမီးတီႈၶၢင်ႉၶမ်ဝႃႈ။ မိူၼ်ၼင်ႇ တုမ်ၵူၺ်ႈမီးလွၼ်ႉဝႃႈ၊ ပေႃးဢဝ်ပိူၵ်ႇဢွၵ်ႇၵေႃႈ ဢမ်ႇၸၢင်ႈၸႂ်ႉသင်ဝႃႈၼၼ်ႉ၊ မီးလွၼ်ႉမီးၵႅၼ်ႇသင်ဝႃႈ။ မိူၼ်ၼၼ်ဝႃႈ မၼ်းမီးၵႅၼ်ႇမီးသၢၼ်သင်ဝႃႈ။ ဢၼ်ႁဝ်းလႆႈမႃးယုပ်ႈၼၢမ်ႇ ယႃႇပေထၢင်ႇဝႃႈ မၼ်းမီးလွၼ်ႉမီးၵႅၼ်ႇသင်၊ ယႃႇပေၵုမ်ႇၵႃႈသေလၢႆ၊ ယႃႇပေႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ပေႃးတေဝႃႈသိုဝ်ႈသိုဝ်ႈမၼ်းၵေႃႈ ဢဝ်ငၢႆႈငၢႆႈမၼ်းၵေႃႈ ၵမ်းၼႆႉ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ဝႃႈ သင်ဝႃႈမၼ်းမီးတီႈပဵၼ်ဢၼိၸ်ႉၸၼႆသေတႃႉၵေႃႈ ဢၼ်ၼိၸ်ႉၸင်ႇဢၼ်ဝႃႈၼၼ်ႉ ဢၼ်မၼ်ႈၵိုမ်းၼႆႉမီးဢေႃႈဝႃႈ။ ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇဝႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ ဝႃႈ တီႈဢၼ်ပဵၼ်သၼ်ႇတိသုၶၼႆႉမီးဢေႃႈ။ ဢၼ်တီႈမၼ်းပဵၼ်သုၶ မၼ်းမီးတုၵ်ႉၶၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ သႃႇရင်ႇဝႃႈ ဢၼ်တီႈမီးလွၼ်ႉမီးၵႅၼ်ႇၼႆႉမီးဢေႃႈ။ ဝတ ၼိပ်ႉပႃႇၼင်ႇ ဝႃႈ ဝတ သင်ႇၶႃႇရႃႇ ဝတ ဢၼ်ဝႃႈၼႆႉ ဝူတ်ႈတြႃး ဝူတ်ႈတုၵ်ႉၶၶၢၼ်ၸႂ် တီႈဢၼ်မၼ်းတေသုတ်းသဵင်ႈၵႂႃႇၼႆႉမီးဢေႃႈ။ ပေႃးႁဝ်းၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇယဝ်ႉၵေႃႈ ပေႃးဝူတ်ႈတြႃးၼႆႉၼႃႇ မူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဝႃႈ ႁဝ်းၵႂႃႇႁွတ်ႈၸွတ်ႇထိုင်တီႈပဵၼ်ဢမတထၢတ်ႈဝႃႈ။ ဢၼ်ၼႆႉ ဢၼ်ႁဝ်းယၢမ်ႈႁေႃးယၢမ်ႈလၢတ်ႈ ယၢမ်ႈဝႆႈယူႇ ၵူႈဝၼ်းၵူႈဝၼ်းၼႃႇ မၢင်ပွၵ်ႈတီႈႁိူၼ်းႁဝ်းၵေႃႈ ဢၢပ်ႈပႆဝႆႈယူႇ။ ပေႃးႁဝ်းတေၼင်ႈတြႃးမႃး ဢၼ်တီႈႁဝ်းၵႂႃႇၼွၼ်းဝတ်ႉၼွၼ်းဝႃး ဢဝ်သိၼ်ပႅတ်ႇၸိူဝ်းၼၼ်ႉၵေႃႈ ႁဝ်းၵေႃႈတေယၢမ်ႈလဝ်ႈယၢမ်ႈလၢတ်ႈမႃးယူႇ။ မၼ်းတိုၼ်းပႃးၵေႃႈၼႆႉ ပေႃးဢမ်ႇပႃးဢမ်ႇယဝ်ႉၼႃႇ။ ဢၼ်ၼႆႉ ႁဝ်းသမ်ႉၶိုၼ်းမႃးသပ်းလႅင်းလွင်ႈဢထိပ်ႉပႄႇမၼ်း ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၵေႃႈ သမ်ႉငၢမ်ႇၵၼ်ၵမ်းလဵဝ် မၼ်းၶဝ်ႈၵၼ်။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းလႆႈလၢတ်ႈလႆႈႁေႃးၼႆႉၵေႃႈ ႁဝ်းၵေႃႈတေႁူႉဢထိပ်ႉပႄႇမၼ်းၼႃႇၼေႃႈ ႁူႉတီႈပွင်ႇမၼ်းၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် လၢတ်ႈၵႂႃႇႁေႃးၵႂႃႇ ဝႃႈၵႂႃႇၵေႃႈ သမ်ႉဢမ်ႇႁူႉဢထိပ်ႉပႄႇမၼ်းၵေႃႈ ဢမ်ႇလႆႈဝႃႈပဵၼ်ဢၵျူဝ်းၼင်ႇၵဝ်ႇ။ ပေႃးႁူႉဢထိပ်ႉပႄႇမၼ်းၼႆႉ မၼ်းပဵၼ်တြႃးသဵင်ႈသဵင်ႈဢႃႈ ဢၼ်လႂ်ၵေႃႈ မၼ်းပဵၼ်တြႃးၼႆႉ မၼ်းဢမ်ႇမီး မၼ်းပဵၼ်တြႃးလွၼ်ႉလွၼ်ႉ ပဵၼ်တြႃးသဵင်ႈသဵင်ႈဢႃႈ။ ၼႂ်းရုပ်ႈၼၢမ်ႇၶၼ်ႇထႃႇ ဢၼ်ၼႆႉ ႁဝ်းလႆႈယိၼ်းသေႇသေႇလူးၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵတေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼိပ်ႉပႃႇၼ ပၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ၼၼ်ႉၼႃႇ ႁဝ်းၵႆႉလၢတ်ႈၵႆႉႁေႃး ဢၼ်ၼႆႉ ဢထိပ်ႉပႄႇမၼ်းၵေႃႈ ႁဝ်းၵေႃႈမႃးသပ်းလႅင်း ဢၼ်ႁဝ်းႁဵတ်းမႃး ၵူႈဝၼ်းဝၼ်းၼႆႉ ၶဝ်ႈလွၵ်းၵၼ်ၵမ်းလဵဝ်ဢႃႈ။ ဢၼ်ငၢႆႈငၢႆႈမၼ်း တူဝ်လႄႈၸႂ် ႁႂ်ႈႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် ၸုၼ်ႉၸဵပ်းႁႂ်ႈလႆႈ။ ပေႃးႁဝ်းၸုၼ်ႉတူဝ်ၸုၼ်ႉၸႂ် ပေႃးတေဢဝ်မႃးႁုပ်ႈႁူဝ်ၵေႃႈ မၼ်းမီးတူဝ်လႄႈၸႂ်ဢႃႈ တုၵ်ႉၶတူဝ် တုၵ်ႉၶၸႂ်ၼၼ်ႉၼႃႇ သွင်ဢၼ်ၵူၺ်း။ လွင်ႈတၢင်းတုၵ်ႉၶတူဝ် တုၵ်ႉၶၸႂ်ၼႆႉ ယႃႇပေၵူဝ်မၼ်း ယႃႇပေႁၵ်ႉတူဝ်ၵူဝ်တၢႆမၼ်း မၼ်းၵိုမ်းႁီမဵဝ်း ယႃႇပေၵႂႃႇႁၵ်ႉမၼ်း ပူၼ်ႉတီႈမၼ်းမီးတုၵ်ႉၶၵူၺ်း။ ပွႆႇၽႃႈဝၢင်းပဵၼ်ဢၼတ်ႉတၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းလူး ပွင်ႇဝႃႈၸိူင်ႉၼၼ်ၼႃႇ ႁဝ်းမႃးႁဵတ်းၵၢၼ်တြႃးၼႆႉ။ ဢၼ်ၼႆႉၵေႃႈပဵၼ်လၢႆး ဢဝ်လွင်ႈတၢင်းၼႃႇမရူႇပင်ႇ မႃးမွၵ်ႇၶႆႈၼႄ။ ၵွပ်ႈပိူဝ်ႈၼၼ်ၼႆၼေႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးၶမ်ႈၶိုၼ်းဝၼ်းထူၼ်ႈ 10 ယဝ်ႉၼႆႉၵေႃႈ ႁဝ်းၵေႃႈတေႁူပ်ႉပၢႆ ႁူပ်ႉယွတ်ႈ တီႈဢၼ်ႁဝ်းလႆႈႁေႃး ဢၼတ်ႉတလၵ်ႉၶၼသုတ်ႈမႃး ႁွတ်ႈထိုင်မိူဝ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် တေလႆႈထူပ်းတြႃးထူးတြႃးမျၢတ်ႈၵႂႃႇ ႁင်းၽႂ်ႁင်းမၼ်း။ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈတြတ်ႉသရုပဵၼ် သမ်ႇမႃႇသမ်ႇပုတ်ႉထယဝ်ႉၼႆႉ ၼႂ်းၶၢဝ်းတၢင်းယူႇ 2 လိူၼ်လုမ်းလုမ်း ပႆႇႁေႃးတြႃးပၼ်ပႆတိူဝ်ႉ ထိုင်မႃးမိူဝ်ႈလိူၼ် 8 မူၼ်း ထိုင်တီႈႁေႃးထမ်ႇမသဵတ်ႈၸႃႇ ၽီၶဝ်သၢင်ၶဝ် လႆႈတြႃးထူးတြႃးမျၢတ်ႈၵႂႃႇတင်းၼမ်။ လိူဝ်သေၼၼ်ႉၼႆႉ ဢၼ်ၵေႃႉပဵၼ်ၵူၼ်းၼႆႉ လႆႈၵေႃႉလဵဝ်ၵူၺ်းၼင်ႇၵဝ်ႇ ၸဝ်ႈၵေႃးရၺ တူၵ်းပဵၼ်သေႃးတႃႇပၼ်ႇ ထိုင်မႃးႁေႃးဢၼတ်ႉတလၵ်ႉၶၼသုတ်ႈ လိူၼ် 8 လွင်ႈ 1 ၶမ်ႈ ၸဝ်ႈၵေႃးရၺၼၼ်ႉၼႆႉၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ။ ပေႃးမႃးႁေႃး လိူၼ် 8 လွင်ႈ 2 ၶမ်ႈ ၸဝ်ႈဝပႃႉ တူၵ်းပဵၼ်ရႁၼ်းတႃႇၵႂႃႇ။ ပေႃးမႃးႁေႃး လိူၼ် 8 လွင်ႈ 3 ၶမ်ႈ ၸဝ်ႈၽတ်ႉတိယ တူၵ်းပဵၼ်ရႁၼ်းတႃႇၵႂႃႇ။ ပေႃးမႃးႁေႃး လိူၼ် 8 လွင်ႈ 4 ၶမ်ႈ ၸဝ်ႈမႁႃႇၼၢမ်ႇၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ။ ၵမ်းၼႆႉ ၶၢင်ႉလိူဝ်သေ ၸဝ်ႈဢသၸိ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ပဵၼ်ၵေႃႉထူၼ်ႈႁႃႈ ဢသၢၵ်ႈၼုမ်ႇလိူဝ်ပိူၼ်ႈ လဵၵ်ႉလိူဝ်ပိူၼ်ႈ ဢၼ်တီႈပဵၼ်သြႃႇၶွင်ၸဝ်ႈသႃႇရိပုတ်ႉတရႃႇၼၼ်ႉၼႃႇ ၸဝ်ႈဢသၸိၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၶိုၼ်းသိုပ်ႇႁေႃးလွင်ႈဢတ်ႉတလႄႈဢၼတ်ႉတ။ ဢတ်ႉတဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ သင်ဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်တႄႉၼႆ ႁဵတ်းသင်မၼ်းသမ်ႉတေလႅၵ်ႈလၢႆႈၶၢႆႉၵႂႃႇ၊ ႁဵတ်းသင်မၼ်းသမ်ႉတေတုၵ်ႉၶ ႁဵတ်းသင် ႁဵတ်းသင်ၼႆ မၼ်းသမ်ႉဢုပ်ႉပိူင်ႇလႆႈ။ ပေႃးဝႃႈ ရူႇပၶၼ်ႇထႃႇဢၼိၸ်ႉၸင်ႇ ရူႇပၶၼ်ႇထႃႇသုၶင်ႇ ရူႇပၶၼ်ႇထႃႇဢတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇၼိၸ်ႉၸင်ႇ ဝိၺ်ႇၺႃႇၼၶၼ်ႇထႃႇသုၶင်ႇ ဝိၺ်ႇၺႃႇၼၶၼ်ႇထႃႇဢတ်ႉတႃႇ၊ ဝေႇတၼႃႇၼၶၼ်ႇထႃႇၼိၸ်ႉၸင်ႇ ဝေႇတၼႃႇၼၶၼ်ႇထႃႇသုၶင်ႇ ဝေႇတၼႃႇၼၶၼ်ႇထႃႇဢတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇၼိၸ်ႉၸင်ႇ သၺ်ႇၺႃႇၼၶၼ်ႇထႃႇသုၶင်ႇ သၺ်ႇၺႃႇၼၶၼ်ႇထႃႇဢတ်ႉတႃႇ၊ သင်ႇၶႃႇရၼၶၼ်ႇထႃႇၼိၸ်ႉၸင်ႇ သင်ႇၶႃႇရၼၶၼ်ႇထႃႇသုၶင်ႇ သင်ႇၶႃႇရၼၶၼ်ႇထႃႇဢတ်ႉတႃႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်းဝႆႉၸိူင်ႉၼႆၼၼ်ႉလႄႈ တီႈတႄႉမၼ်းဢမ်ႇမၼ်ႈၵိုမ်း ႁဝ်းသမ်ႉဝႃႈမၼ်းမၼ်ႈၵိုမ်း၊ တီႈတႄႉမၼ်းပဵၼ်တုၵ်ႉၶ ႁဝ်းသမ်ႉဝႃႈမၼ်းပဵၼ်သုၶ၊ တီႈတႄႉမၼ်းပဵၼ်ဢၼတ်ႉတ ႁဝ်းသမ်ႉယုမ်ႇဝႃႈမၼ်းပဵၼ်ဢတ်ႉတ။ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈမၼ်ႈၵိုမ်း ႁၼ်ဝႃႈပဵၼ်သုၶ ႁၼ်ဝႃႈပဵၼ်ဢတ်ႉတ ႁၼ်ဝႃႈပဵၼ်တူဝ်ၵဝ်ၸႂ်ၵဝ်။ ၵွပ်ႈပိူဝ်ႈၼၼ်ၼႆလႄႈ သူယွမ်းသူၵွႆႈထွမ်ႇတူၺ်းလီလီလူး လွင်ႈတၢင်းႁၼ်ၸိူင်ႉၼႆၼႆႉ ၸွင်ႇမၼ်းတေဢွၼ်လီလႆႈယူႇႁိုဝ်ၼႆ တီႈတႄႉမၼ်းၼႆႉၼႆႉ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇဢၼတ်ႉတႃႇ ရူႇပၶၼ်ႇထႃႇဢၼိၸ်ႉၸႃႇ ရူႇပၶၼ်ႇထႃႇတုၵ်ႉၶႃႇ ရူႇပၶၼ်ႇထႃႇဢၼတ်ႉတႃႇ။ ဝိၺႃႇၼၶၼ်ႇထႃႇ ဢၼိၸ်ႉၸင်ႇ၊ ဝိၺႃႇၼၶၼ်ႇထႃႇ တုၵ်ႉၶင်ႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸင်ႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶင်ႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸင်ႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶင်ႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸင်ႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶင်ႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်း၊ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်း ထုၵ်ႇလီၵႂႃႇယိုတ်းယပ်းၵပ်းမၼ်းဝႃႈ မၼ်းမၼ်ႈၵိုမ်း။ ၵွပ်ႈပိူဝ်ႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ၊ ဢမ်ႇထုၵ်ႇလီၵႂႃႇယိုတ်းယပ်းဝႃႈ မၼ်းပဵၼ်သုၶ။ မၼ်းမီးတုၵ်ႉၶၵူၺ်း၊ ယႃႇပေၵႂႃႇသေလၢႆ၊ ယႃႇပေၵႂႃႇတိတ်းၸပ်းၵပ်းမၼ်းယဝ်ႉ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ၸုၼ်ႉလႄႈ ပွႆႇလႄႈ ၽႃႈလႄႈ ဝၢင်းလႄႈ၊ မၼ်းမႃးတီႈလႂ်ၵေႃႈ ဝၢင်းပႅတ်ႈလႄႈ၊ မႃးတီႈတူဝ်ၵေႃႈ မႃးတီႈရုပ်ႈၵေႃႈ ၸုၼ်ႉရုပ်ႈလႄႈ၊ မႃးတီႈဝိၺၢၼ်ႇၵေႃႈ ၸုၼ်ႉဝိၺၢၼ်ႇလႄႈ၊ ပေႃးမႃးတီႈဝေႇတၼႃႇၵေႃႈ ၸုၼ်ႉဝေႇတၼႃႇလႄႈ၊ မႃးတီႈသၺ်ႇၺႃႇၵေႃႈ ၸုၼ်ႉသၺ်ႇၺႃႇလႄႈ၊ မႃးတီႈသင်ႇၶႃႇရၵေႃႈ ၸုၼ်ႉသင်ႇၶႃႇရလႄႈ။ ပေႃးႁူႉႁူႉၼႆ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈ သိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ႁွတ်ႈထိုင်မႃး ၶမ်ႈၶိုၼ်း လိူၼ် 8 လွင်ႈ 5 ၶမ်ႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈႁႃႈ။ ဝၢႆးသေ ၽြႃးပဵၼ်ၸဝ်ႈ ႁေႃး ဢၼတ်ႉတလၵ်ႉၶၼသုတ်ႈ ၶူပ်းတဵမ် 5 ဝၼ်းၼၼ်ႉၵေႃႈ မၼ်းၸဝ်ႈဢမ်ႇႁေႃးတီႈလႂ်ထႅင်ႈ။ ဢၼ်တီႈႁေႃး ၶိုဝ်းမၼ်းလိုၵ်ႉလမ်ႇၵမ်ႇၽီႇ မိူၼ်ၼင်ႇ ဢၼတ်ႉတလၵ်ႉၶၼသုတ်ႈ တီႈဢၼ်မၼ်းတဵမ်တဵမ်ၼႆႉ မၼ်း ၽြႃးပဵၼ်ၸဝ်ႈ ဢမ်ႇႁေႃးတီႈလႂ်ထႅင်ႈဢေႃႈ။ တီႈႁႂ်ႈမၼ်းတဵမ် တင်းႁႃႈဢၼ် တင်းၶၼ်ႇထႃႇႁႃႈပိူင်ၼႆႉ ႁေႃးပုၼ်ႈတႃႇ ပၼ်ႇၸဝၵ်ႉၵီႇႁႃႈၸဝ်ႈ ပထမ ဢွၼ်တၢင်းသုတ်းဢႃႈ။ ၵွပ်ႈပိူဝ်ႈမၼ်းပဵၼ်တြႃးပရမတ်ႉ ပထမ ဢွၼ်တၢင်းၵမ်းလဵဝ် ႁေႃးထမ်ႇမသဵတ်ႈၸႃႇဢဝ်ၵေႃႈ ၵွပ်ႈပိူဝ်ႈၶၼ်ႇထႃႇႁႃႈပိူင်ၼႆႉ ဢၼတ်ႉတလၵ်ႉၶၼသုတ်ႈၼၼ်ႉ ပေႃးႁေႃးယဝ်ႉၼႆ မၼ်းပဵၼ်တြႃးၸၼ်ႉသုင်ဢႃႈ။ ပေႃးႁဵတ်းတႄႉၼႆၵေႃႈ မၼ်းႁွတ်ႈထိုင်ၼိပ်ႉပၢၼ်ႇ ၶိုၼ်ႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ပေႃးဢမ်ႇႁေႃး ဢၼတ်ႉတလၵ်ႉၶၼသုတ်ႈၼႆႉ မၼ်းဢမ်ႇႁွတ်ႈထိုင် ရႁၼ်းတႃႇလႄႈ။ မၼ်းပဵၼ်တြႃး တီႈဢၼ်သိုပ်ႇၶိုၼ်ႈ သိုပ်ႇၶိုၼ်ႈ သိုပ်ႇၶိုၼ်ႈ တေႃႇထိုင်ၵၢၼ်ပေႃးယဝ်ႉၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈ သမ်ႉၶိုၼ်းသိုပ်ႇ ဢၼ်တီႈၸဝ်ႈဢသၸ္ၸိ ပွင်ႇၼႆႉ ပွင်ႇၸိူင်ႉႁိုဝ်ၼႆ မႃးႁွတ်ႈၸွတ်ႇထိုင်တီႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သင်ႇၶႃႇရၼႆႉ မၼ်းၸႅၵ်ႇၽႄဝႆႉသွင်ဢၼ်၊ သင်ႇၶႃႇရ ပၢႆးဝူၼ်ႉပိူင်ၼိုင်ႈ၊ သင်ႇၶႃႇရ ၼႂ်းသၽႃႇဝ တီႈဢၼ်မၼ်းၵိူတ်ႇၵိူတ်ႇ မၼ်းပဵၼ်မၼ်းလူႉၼႆႉ ပိူင်ၼိုင်ႈ။ ပေႃးမၼ်းမႃးႁွတ်ႈတီႈ သင်ႇၶႃႇရၼႆႉၼႆၸိုင် မၢင်ပွၵ်ႈၼႆႉ ၸႂ်ႁဝ်းဝူၼ်ႉၵႂႃႇ ၵႃႈပဵၼ်သိုပ်ႇဝူၼ်ႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈၼႆႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈလူး။ ဝူၼ်ႉၵေႃႉၼိုင်ႈ ႁဝ်းၸပ်းၼၼ်ႉ ၼၼ်ႉၵေႃႈ ပဵၼ်သင်ႇၶႃႇရၼင်ႇၵဝ်ႇ။ မၼ်းလီဝူၼ်ႉလီပျေႃႇၼႃႇလူး။ ပေႃးမၼ်းထိုင်ႁွတ်ႈမႃးတီႈၼၼ်ႈတႄႉ ဢၢပ်ႈမိူၼ်ၼင်ႇ မၼ်းတေမီးတႄႉပဵၼ်တႄႉ သင်ႇၶႃႇရတႄႉၼႃႇ။ ၵေႃႈၼႂ်းသင်ႇၶႃႇရ ၼႂ်းပရမတ်ႉတႄႉတႄႉၼႆႉ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ပေႃးၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ပေႃးႁဝ်းတူၺ်းၵေႃႈ လူႉပႅတ်ႈႁၢႆပႅတ်ႈ လူႉပႅတ်ႈႁၢႆပႅတ်ႈ လူႉပႅတ်ႈႁၢႆပႅတ်ႈတိၵ်းတိၵ်း။ လွင်ႈတၢင်းတီႈမၼ်းလူႉလူႉႁၢႆႁၢႆပႅတ်ႈၼႆႉ မၼ်းၽၢၼ်ႇပူၼ်ႉမႃး လွင်ႈဝေႇတၼႃႇလူႉဢဝ် မၼ်းၸင်ႇတေမႃးႁွတ်ႈတီႈ သင်ႇၶႃႇရၼၶၼ်ႇထႃႇတူဝ်ၼႆႉ။ ၼႂ်းသင်ႇၶႃႇရၼၶၼ်ႇထႃႇတူဝ်ၼႆႉၵေႃႈ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၵေႃႈ မၼ်းတိုၵ်ႉပဵၼ်တုၵ်ႉၶယူႇ သင်ႇၶႃႇရတူဝ်ၼႆႉၵေႃႈ။ မိူဝ်ႈသင်ႇၶႃႇရတူဝ်ၼႆႉ ႁဵတ်းၵၢၼ်ယူႇၼႆၸိုင် မၼ်းမီးတေႃးမၼသဝေႇတၼႃႇလႄႈ သေႃးမၼသဝေႇတၼႃႇ မီးဢုပဵၵ်ႉၶႃႇ။ ပေႃးတုၵ်ႉၶၵေႃႈ တုၵ်ႉၶသုတ်းဢႃႈ၊ ပေႃးသုၶၵေႃႈ သုၶသုတ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁွတ်ႈထိုင်တီႈ သင်ႇၶႃႇရၼၶၼ်ႇထႃႇဢေႃႈ။ ၵူၺ်းၵႃႈ မၢင်ပွၵ်ႈၼႆႉ ႁဝ်းသမ်ႉထၢင်ႇဝႃႈ ပဵၼ်မၵ်ႉတြႃး ၽူဝ်ႇတြႃး ပဵၼ်ၼိပ်ႉပၢၼ်ႇ ဢမ်ႇၸႂ်ႈ။ မၼ်းပႆႇပဵၼ်တိူဝ်ႉ၊ မၼ်းယင်းတိုၵ်ႉပဵၼ်လူႉၼႆႉ၊ မၼ်းပႆႇသုတ်းတိူဝ်ႉၼၼ်ႉ။ ၶွင်ၼိပ်ႉပၢၼ်ႇၼႆႉ မၼ်းပဵၼ်ၼိၸ်ႉၸလူး၊ မၼ်းပဵၼ်လူႉ၊ မၼ်းၵိူတ်ႇလႄႈဝႃႈ မၼ်းယဵၼ်သီႇဝႆႉ ပဝ်ႇဝဝ် မူၼ်ႈၸူမ်းသိူဝ်း။ ပေႃးမၼ်းႁွတ်ႈထိုင်ၵႂႃႇတီႈၼၼ်ႈၼႃႇ ပေႃးမၼ်းယင်းတိုၵ်ႉပဵၼ်လူႉယူႇ ယင်းတိုၵ်ႉသိုပ်ႇပဵၼ်သိုပ်ႇလူႉယူႇၼႆႉ ပေႃးႁဝ်းယၵ်ႉၼႆ လူႉၵႂႃႇၼႆႉ မၼ်းတိုၵ်ႉပဵၼ်သင်ႇၶႃႇရၼထၢတ်ႈဢႃႈ။ ပေႃးၼိပ်ႉပၢၼ်ႇၼႆႉ မၼ်းပဵၼ်ဢသင်ႇၶတထၢတ်ႈဢႃႈ၊ မၼ်းပဵၼ်သင်ႇၶႃႇရ။ ပေႃးယင်းတိုၵ်ႉပဵၼ်သင်ႇၶႃႇရထၢတ်ႈၼႆႉ မၼ်းပႆႇပဵၼ် မၼ်းပႆႇ ဢတ်ႉတမၼ်းပႆႇတူၵ်းတိူဝ်ႉ။ သင်ႇၶႃႇရတိုၵ်ႉႁဵတ်းၵၢၼ်ယူႇ။ မၢင်ပွၵ်ႈၼႆႉ မၼ်းၵႆႉၵႂႃႇၵင်ႈဝႆႉတီႈၼႆႈ ထၢင်ႇဝႃႈ ၸဵပ်းၼႆႉ ပေႃးမႃးၵေႃႈ ႁဝ်းယိူၼ်ႉ ပေႃးၶႂ်ႈၸၢမ်းတူၺ်း ၶႂ်ႈႁူႉတူၺ်းၼႆႉ ပေႃးႁဝ်းယၢမ်ႈၼင်ႈၸိူင်ႉႁိုဝ်ယဝ်ႉၼႆ ႁဝ်းပဵၼ်လၢႆးၼင်ႈ မၼ်းတေပွၵ်ႈၶိုၼ်းဢႃႈၼႃႇ။ ပေႃးႁဝ်းယၢမ်ႈၼင်ႈထမ်ႇမတႃႇၼႆၵေႃႈ ၼင်ႈတူၺ်းၶတ်းၽဵတ်ႉဢႃႈ ၼင်ႈမႁႃႇပရိၼ်ႇတူၺ်းဢႃႈ မၼ်းတိုၼ်းဢမ်ႇလူႉလႆႈၼၼ်ႉ မၼ်းတိုၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈၵမ်းလဵဝ်ဢႃႈ။ ပေႃးဝႃႈမၼ်းပဵၼ်ဢၼ်တႄႉၼႆ မၼ်းတိုၼ်းလူႉၶိုၼ်းၼႃႇ။ ပေႃးမၼ်းပဵၼ်ဢၼ်တႄႉၼႆ မၼ်းလူႉလႆႈ မၼ်းၵေႃႈသိုင်ႈၶိုၼ်းပေႃႇၸဵပ်းမႃးၶိုၼ်းၼၼ်ႉ။ ၸင်ႇဝႃႈ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉၽုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇသႃႇ။ မိူၼ်ၼင်ႇၸဵပ်းတီႈမၼ်းလူႉၵႂႃႇယဝ်ႉၼႆႉ ပိူၼ်ႈႁွင်ႉဝေႇတၼႃႇလူႉ ပဵၼ်လူႉၽုတ်းဝႃႈ မၼ်းၽုတ်းဢွၵ်ႇမႃး ပဵၼ်လူႉ ပဵၼ်လူႉ ၵိူတ်ႇၵိူတ်ႇလပ်းလပ်း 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 ပေႃႇၵိူတ်ႇၵိူတ်ႇပဵၼ်မႃး ၼႆႉႁွင်ႉဝႃႈ ပဵၼ်လူႉၽုတ်းဝႃႈ။ တေႃႇထိုင်တူၺ်း တူၺ်းၵႂႃႇ ႁႂ်ႈမၼ်းပေႃးသုတ်းဢႃႈ။ ၵူၺ်းၵႃႈ ပေႃးႁႅင်းမၼ်းဢမ်ႇပူၼ်ႉၼႆၵေႃႈ မၼ်းဢမ်ႇပဵၼ်လၢႆးၼင်ႈမၼ်းၼၼ်ႉ။ ပေႃးပဵၼ်လၢႆးၼင်ႈမၼ်းၼႆ ဢၼ်ပဵၼ်ပဵၼ်လူႉလူႉ မၼ်းၵိုတ်းပႅတ်ႈ မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ၶိုၼ်းၼႃႇ။ ပေႃးမိူဝ်ႈလႂ်လႄႈ ပဵၼ်လူႉမၼ်းသုတ်းယဝ်ႉၼႆ ၸင်ႇတေဢၼုလေႃးမၺၢၼ်ႇၼႆႉ မၼ်းၵိူတ်ႇၶိုၼ်ႈမႃး။ ဢတ်ႉတတူဝ်ၼႆႉ မၼ်းၵိူတ်ႇမႃးပဵၼ်ဢၼ်ၼိုင်ႈဢၼ်လဵဝ် တိုၼ်းတူဝ် တိုၼ်းၸႂ် တိုၼ်းၸဵပ်း တိုၼ်းသၺ်ႇၺႃႇ တိုၼ်းသင်ႇၶႃႇရ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်။ ဢတ်ႉတၼႆႉ မၼ်းၵႂႃႇယိုတ်းယပ်းဝႆႉ ၶၼ်ႇထႃႇႁႃႈပိူင်ၼႆႉ ဢတ်ႉတတူဝ်ၼႆႉ မၼ်းတေၽုတ်းပေႃႇမႃး။ ပေႃးဢတ်ႉတၽုတ်းပေႃႇမႃးၼႆၵေႃႈ ဢၼတ်ႉတတိတိၵႅတ်ႇ မၼ်းမီးယၢင်ႇ မၼ်းမီးၶဝ်လႄႈ မီးႁဝ်းသွင်ၵေႃႉၼႆႉဢႃႈ။ ပေႃးႁဝ်းထွႆၵေႃႈ ႁဝ်းၵေႃႈၵၢၼ်ႉမၼ်း၊ ပေႃးႁဝ်းဢမ်ႇထွႆၵေႃႈ မၼ်းၵေႃႈၵၢၼ်ႉႁဝ်းဢႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢၼုလေႃးမၺၢၼ်ႇ။ ပေႃးမၼ်းၵိူတ်ႇၶိုၼ်ႈယဝ်ႉၼႆ ပေႃးထိပၵ်ႉၶိယ 37 ဢိၵ်ႇတင်း ဢရိယႃႇၸဝ်ႈဝိၼ် ၶဝ်ႈၼိပ်ႉပၢၼ်ႇၼႆႉ ပိူၼ်ႈႁွင်ႉဝႃႈ ဢၼုလေႃးမၺၢၼ်ႇ၊ ပိူၼ်ႈႁွင်ႉဝႃႈ မၵ်ႉသမၵ်ႉၵီႇဝႃႈ မၵ်ႉၽွမ်ႉႁူမ်ႈဝႃႈ။ မၵ်ႉၼႆႉ မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ မၼ်းလူဝ်ႇတတ်းၵႅၼ်ႇၼႃႇ။ ပေႃးမၼ်းႁူမ်ႈမႃးၵေႃႈ တတ်းၵမ်းလဵဝ်ၵေႃႈ ၶၢတ်ႇၵမ်းလဵဝ်။ ၵူၺ်းၵႃႈ ပေႃးမၼ်းၶၢတ်ႇၼၼ်ႉဝႃႈၼႆႉ မၼ်းၶၢတ်ႇတီႈတူဝ်ႁူႉ မၼ်းၶၢတ်ႇတီႈတူဝ်ႁူႉတူဝ်ၼၼ်ႉ။ မၼ်းတေမီးဢၼ်ၸႂ် ပိူၼ်ႈႁွင်ႉဝႃႈ ၸႂ် ၸေႇတသိၵ်ႈ ယုၵ်ႈဢႃႈ သၢမ်ဢၼ် ၸႂ် ၸေႇတသိၵ်ႈ ယုၵ်ႈ ၼိပ်ႉပၢၼ်ႇ။ ပေႃးဝႃႈမၼ်းၶၢတ်ႇတီႈၸႂ်ယဝ်ႉၼႆၵေႃႈ ၸေႇတသိၵ်ႈဢၼ်ဝႃႈၼၼ်ႉ ၸႂ်ဝေႇတၼႃႇ ဝေႇတၼႃႇဢၼ်ၸဵပ်းၵူၼ်ႈၶိုၼ်ႈၼႆၵေႃႈႁၢႆဢႃႈ။ ပေႃးဝေႇတၼႃႇဢၼ်ၸဵပ်းၵူၼ်ႈၶိုၼ်ႈႁၢႆယဝ်ႉၼႆၵေႃႈ ယုၵ်ႈၼႆႉၵိုတ်းပႅတ်ႈ။ မၢၵ်ႇႁူဝ်ၸႂ်တီႈဢၼ်တဵၼ်ႈတဵၼ်ႈယူႇၼႆႉ ၵိုတ်းပႅတ်ႈဢႃႈ။ ပေႃးၵိုတ်းပႅတ်ႈၵေႃႈတၢႆဢႃႈ။ ၵမ်းလဵဝ်ၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈတၢႆပဵၼ်ၸူဝ်ႈမူင်း တၢႆပဵၼ်လိူၼ် ဢမ်ႇၸႂ်ႈ။ ၵမ်းလဵဝ်ၵူၺ်း ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ် ပေႃးၶၢတ်ႇပုပ်ႉၼႆၵေႃႈ ၵႂႃႇၼိပ်ႉပၢၼ်ႇၼၼ်ႉ ပဵၼ်သင်လႃႇ ပဵၼ်ၽလသမႃႇပတ်ႉၼၼ်ႉၼႃႇ ၶဝ်ႈၵႂႃႇတီႈၼၼ်ႈ။ ပေႃးမၼ်းၶဝ်ႈၵႂႃႇတီႈၼၼ်ႈ ၼၼ်ႉၵေႃႈ ပဵၼ်ၼိရေႃးထသဵတ်ႈၸႃႇ။ ပေႃးၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇယဝ်ႉၼႆႉ မီးဢႃႈ ဢၼ်မၼ်းပဵၼ် ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ ၵႂႃႇဝူၼ်ႉတၢင်းလင်ၵေႃႈ မၼ်းမီးသင်ဢႃႈ၊ တၢင်းလင် ၵႂႃႇဝူၼ်ႉတၢင်းၼႃႈၵေႃႈ မၼ်းမီးသင်ဢႃႈ။ မၼ်းတိုၼ်းယူႇသၽႃႇဝထမ်းတြႃး တီႈမၼ်းပဵၼ်ၼိၸ်ႉၸ တီႈမၼ်းပဵၼ်သၼ်ႇတိသုၶ တီႈမၼ်းပဵၼ်ဢမတထၢတ်ႈၼႆႉ မၼ်းမီးၽႂ်ၼႂ်းလေႃးၵလူင်ၼႆႉ။ ယဝ်ႉၵေႃႈ မၼ်းမီးလွင်ႈတၢင်းတီႈၸႂ်ၸဵပ်း ၸႂ်ၸပ်း ၸႂ်ပႅၼ်း ဢီႈသင်ၵေႃႈ မၼ်းႁၢႆၵႂႃႇသဵင်ႈသဵင်ႈဢႃႈ။ လွင်ႈတၢင်းမႆႈၸႂ် လွင်ႈတၢင်းဢၼ်ၸႂ်ၽူင်ႉၸႂ်ပိဝ် ၵိုတ်းပႅတ်ႈ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ၼိၸ်ႉၸ သၼ်ႇတိသုၶ ဢမတထၢတ်ႈ။ ၼၼ်ႉမၼ်းၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉ။ ပုၼ်ႈတႃႇပုထုၸၼႃႇ တီႈၶဝ်ႈပဵၼ်ဢရိယႃႇၼႆႉ မၼ်းတေပဵၼ်ၸိူင်ႉၼၼ်။ ၵူၺ်းၵႃႈ မၼ်းပဵၼ်သေႇသေႇ ပေႃးဝႃႈထိုင်ၶိင်ႇမိူဝ်ႈၶၢဝ်းယၢမ်း ပေႃးႁဝ်းမႃးၼင်ႈ ပေႃးႁဝ်းယၢမ်ႈလႆၵႂႃႇ ၶိင်ႇၶၢဝ်းယၢမ်းလႆၼႆၵေႃႈ မၼ်းၵေႃႈတေမႃးမိူဝ်ႈၶၢဝ်းယၢမ်းၼၼ်ႉ။ ပေႃးႁဝ်းဝၢင်းၵၢၼ်ဝၢင်းငၢၼ်းၼႆၵေႃႈ မၼ်းၵေႃႈယူႇတီႈၼၼ်ႈတိၵ်းတိၵ်းဢႃႈ။ မၼ်းၵေႃႈယဵၼ်သီႇသီႇဝႆႉၸိူင်ႉၼၼ်ၼႃႇ။ လွင်ႈတၢင်းဢၼ်တီႈပဵၼ်ပဵၼ်လူႉလူႉၵေႃႈ ၵိုတ်းပႅတ်ႈဢႃႈ။ လွင်ႈတၢင်းတုၵ်ႉၶ ဢၼ်ဝႃႈတုၵ်ႉၶတူဝ် တုၵ်ႉၶၸႂ်ၼႆႉၵေႃႈ ႁၢႆပႅတ်ႈ ဢမ်ႇမီးဢႃႈ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၼိပ်ႉပၢၼ်ႇ ဢတုလႄႈ ၼိပ်ႉပၢၼ်ႇတႄႉၼၼ်ႉၼႃႇၼေႃႈ။ ပေႃးၼိပ်ႉပၢၼ်ႇတႄႉ မၼ်းပဵၼ်ဢသင်ႇၵတထၢတ်ႈ၊ ပေႃးၼိပ်ႉပၢၼ်ႇဢတု မၼ်းပဵၼ်သင်ႇၵတထၢတ်ႈ၊ မၼ်းယင်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းဢႃႈ။ မၼ်းယင်းပဵၼ်သင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ႁေႃးမႃးထိုင်တီႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆႉၵေႃႈ ၸဝ်ႈဢသၸ်ႉၸိၼႆႉ ၵွပ်ႈပိူဝ်ႈသင်ႇၶႃႇရ ဢၼ်တီႈမၼ်းပဵၼ်ယူႇ တီႈမၼ်းလူႉယူႇၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ ၽၢၼ်ႇပူၼ်ႉမႃးလွင်ႈဝေႇတၼႃႇ မၼ်းတူၵ်းပဵၼ်သေႃးတႃႇပၼ်ႇၼၼ်ႉၼႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ တူၵ်းပႅတ်ႈယဝ်ႉလူး။ သမ်ႉၶၢင်ႉၵိလေႇသႃႇ တင်းပႅတ်ႇတူဝ်ၼႆႉၵေႃႈ မၼ်းၸဝ်ႈၼႆႉ မႃးဝူၼ်ႉထတ်းသၢင်တူၺ်း ၼႂ်းသင်ႇၶႃႇရၼၶၼ်ႇထႃႇတူဝ်ၼႆႉ လွင်ႈတၢင်းဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇၸိူင်ႉၼႆၼႆႉၵေႃႈ မၼ်းၵေႃႈဝၢင်းတေႃႇထိုင် လွင်ႈတၢင်းသိုပ်ႇပဵၼ်သိုပ်ႇလူႉၼၼ်ႉ ပေႃးမၼ်းၽုတ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈမၼ်းသုတ်း၊ ပေႃးတူၺ်းႁႂ်ႈမၼ်းသုတ်းယဝ်ႉၼႆၵေႃႈ ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆၵေႃႈ တတ်းၵမ်းလဵဝ်ၵၼ်ၼႃႇ။ ပေႃးတတ်းၵမ်းလဵဝ်ၵၼ်ၵေႃႈ ၶိုၼ်ႈၵမ်းလဵဝ် သၢမ်မၵ်ႉၵမ်းလဵဝ်ၼႃႇ။ ဢၼ်ၼႆႉပဵၼ်သႃႇဝၵၼႃႇၼေႃႈ။ ပေႃးမိူၼ်ႁဝ်းၵႂႃႇပၢၼ်ၽွင်းယၢမ်းလဵဝ်ၼႆႉ ဢမ်ႇႁဵတ်းလႆႈၼႆၼႃႇ၊ မၼ်းတေလႆႈႁဵတ်းပွၵ်ႈမၢၵ်ႇ ပွၵ်ႈမၢၵ်ႇ ၶိုၼ်ႈပွၵ်ႈမၢၵ်ႇ တေၶိုၼ်ႈၵမ်းလဵဝ် မိူၼ်မိူဝ်ႈၵူႈပွၵ်ႈ မိူၼ်ၼင်ႇၽြႃးပဵၼ်ၸဝ်ႈတိုၵ်ႉယူႇ။ ၼၼ်ႉၵေႃႈ ႁဝ်းပဵၼ်မႁႃႇသႃႇဝၵၼႆႉ ဢၵ်ႉၵရသႃႇဝၵၼႆႉ ၸိူင်ႉၼႆတႄႉၵေႃႈ ၸႂ်ႈယူႇ ပဵၼ်လႆႈယူႇ။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းလူဝ်ႇတၢႆသီႇပွၵ်ႈၼၼ်ႉၼႃႇ ၸင်ႇတေပဵၼ်ရႁၼ်းတႃႇလႄႈ မၼ်းၶိုၼ်ႈလႆႈၵမ်းလဵဝ် ဢၼ်သၢမ်ပွၵ်ႈ။ ဢၼ်ၼႆႉႁဝ်းဝႃႈ မိူဝ်ႈပၢၼ်ၼၼ်ႉၼႃႇ မိူဝ်ႈၸဝ်ႈမႁႃႇၼၢမ်ႇၼၼ်ႉ ပေႃးဝႃႈမၼ်းတတ်းၵမ်းလဵဝ်ၵၼ်ယဝ်ႉၼႆ ဢၼ်တူဝ်ႁူႉတႄႉ မၼ်းမႃးလူမ်ပဵၼ်ဢၼ်ၼိုင်ႈဢၼ်လဵဝ်။ သင်ႇၶႃႇရတူဝ်ၼႆႉ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇၼႆႉ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸင်ႇ၊ သင်ႇၶႃႇရတီႈမၼ်းဝူၼ်ႉယူႇၵေႃႈလီ တီႈမၼ်းပဵၼ်ပဵၼ်ယူႇၵေႃႈလီ ၵေႃႈမၼ်းဢမ်ႇမၼ်ႈၵိုမ်းတႄႉၼႃႇ။ ၵွပ်ႈပိူဝ်ႈမၼ်း မၼ်ႈၵိုမ်းတႄႉလႄႈၼႆႉ သင်ႇၶႃႇရၼႆႉ ပဵၼ်တုၵ်ႉၶ။ ဢၼ်တီႈမၼ်းပဵၼ် ပဵၼ်လူႉလူႉယူႇၼႆႉ ယႃႇပေထၢင်ႇဝႃႈ မၼ်းပဵၼ်ဢၼ်ပျေႃႇ မၼ်းပဵၼ်တုၵ်ႉၶယူႇၼၼ်ႉ။ သင်ႇၶႃႇရၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းၶႂ်ႈပဵၼ်ၵေႃႈယဝ်ႉ မၼ်းၶႂ်ႈလူႉၵေႃႈယဝ်ႉ မၼ်းၶႂ်ႈပဵၼ်ၸိူင်ႉၵေႃႈ ဢမ်ႇမီးဢၼ်လႂ် တီႈတႃႇတေဢုပ်ႉပိူင်ႇၽွင်းငမ်းမၼ်းလႆႈ တူၺ်းၵႂႃႇတေႃႇထိုင်ပေႃးသုတ်း။ မၼ်းတေလႆႈဝႃႈၸိူင်ႉၼၼ်ၵႃႈ။ ပေႃးမၼ်းသုတ်းၵႂႃႇယဝ်ႉၼႆၵေႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၸိူင်ႉတီႈမႃးႁူပ်ႉႁူဝ်ဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ သင်ႇၶႃႇရတင်းမူတ်းတင်းသဵင်ႈ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢမ်ႇဢုပ်ႉပိူင်ႇလႆႈ၊ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တီႈဢၼ်မၼ်းပဵၼ် ပဵၼ်လူႉလူႉယူႇၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ပေႃးမၼ်းၶၢတ်ႇၵႂႃႇယဝ်ႉၵေႃႈ ၶဝ်ႈၵႂႃႇတီႈပဵၼ် ပေႃးပဵၼ်ၸဝ်ႈရႁၼ်းတႃႇပိူၼ်ႈၼႆႉ ပိူၼ်ႈၶဝ်ႈ မၼ်းၶဝ်ႈၽလသမႃႇပတ်ႉ ပိူၼ်ႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ မၼ်းထူးသၢၼ်းလိူဝ်သေႃးတႃႇပၼ်ႇ ပေႃးပဵၼ်ရႁၼ်းတႃႇၼႆႉ ထူးသၢၼ်းလိူဝ်သၵတိႃႇၵၢမ်ႇ ထူးသၢၼ်းလိူဝ်ဢၼႃႇၵၢမ်ႇ မိူၼ်ၼင်ႇၸဝ်ႈၵေႃးရၼ်ႇၺၶဝ်လႄႈသင် မိူဝ်ႈၶဝ်တိုၵ်ႉထွမ်ႇတြႃးယူႇၼၼ်ႉၼႆႉၵေႃႈ ၶဝ်ၵေႃႈၶဝ်ႈပဵၼ်ၽလသမႃႇပတ်ႉၵမ်းလဵဝ် တင်းသီႇပႃးၶဝ်။ ၵူၺ်းၵႃႈ ပႃးထူၼ်ႈႁႃႈၼႆႉၵေႃႈ ႁူဝ်လူႇမၼ်းၵေႃႈၶဝ်ႈ ပေႃးဝႃႈမၼ်းထိုင်ပူၼ်ႉ မၼ်းပဵၼ်ၽလသမႃႇပတ်ႉယူႇ။ ၵူၺ်းၵႃႈ ပေႃးမၼ်းတတ်းပႅတ်ႈၵိလေႇသႃႇတင်းပႅတ်ႇတူဝ်ၵေႃႈ ၶဝ်ႈၵႂႃႇတီႈပဵၼ် သဢုပတိသေႇသၼိပ်ႉပၢၼ်ႇ တင်းသီႇၸဝ်ႈႁႃႈၸဝ်ႈ ၶဝ်ႈၵႂႃႇတီႈပဵၼ် သဢုပတိသေႇသၼိပ်ႉပၢၼ်ႇ။ သဢုပတိသေႇသၼိပ်ႉပၢၼ်ႇၼႆႉ ပဵၼ်ၼိပ်ႉပၢၼ်ႇလိပ်းၵမ်းလဵဝ်။ မၼ်းမီးယၢင်ႇ မၼ်းမီးပုင်ႇ မၼ်းဝၢင်းလႆႈ ၶဝ်ႈလႆႈငၢႆႈငၢႆႈၵမ်းလဵဝ်။ သဢုပတိသေႇသၼိပ်ႉပၢၼ်ႇၼႃႇ ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ပေႃးၶႂ်ႈၶဝ်ႈၵေႃႈ ၶဝ်ႈလႆႈၵမ်းလဵဝ်။ ပွင်ႇဝႃႈမၼ်းဝၢင်း ၵူႈၸိူဝ်ႉၵူႈသမ်ႇသႅၼ်းပိူင်လႄႈ ၶဝ်ႈၵႂႃႇတီႈပဵၼ် သဢုပတိသေႇသၼိပ်ႉပၢၼ်ႇ။ ၵူၺ်းၵႃႈ ယင်းတိုၵ်ႉမီးၶၼ်ႇထႃႇယူႇ၊ ၵိလေႇသႃႇ 1500 ၼႆႉ ၵွႆပႅတ်ႈမူတ်းယဝ်ႉၼႃႇ။ တင်းႁႃႈၸဝ်ႈၶဝ် တင်းၸဝ်ႈဢသၸ်ႉၸိ ထိုင်မႃးၶမ်ႈၶိုၼ်းဝၼ်းထူၼ်ႈႁႃႈၼၼ်ႉ တၢႆပႅတ်ႈသဵင်ႈသဵင်ႈ ၶဝ်ႈၵႂႃႇတီႈပဵၼ် သဢုပတိသေႇသၼိပ်ႉပၢၼ်ႇ။ ၶၼ်ႇထႃႇတႄႉ ယင်းတိုၵ်ႉမီးယူႇ၊ ၵူၺ်းၵႃႈ ၵိလေႇသႃႇၼႆႉ တၢႆပႅတ်ႈယဝ်ႉဢႃႈ။ ပိူၼ်ႈႁွင်ႉဝႃႈ ၵိလေႇသႃႇၼိရူတ်ႉဝႃႈ ၵိလေႇသႃႇၼိရူတ်ႉထဝႃႈ ၵိလေႇသႃႇ 1500 ၼႆႉ တၢႆပႅတ်ႈမူတ်းမူတ်းယဝ်ႉဢႃႈ။ ဢမ်ႇၸႂ်ႈၵႆ၊ ဢၼ်ပိူၼ်ႈဝႃႈ ၵိလေႇသႃႇၵႆၼႆႉ ဢမ်ႇၸႂ်ႈ၊ မၼ်းတၢႆၵမ်းလဵဝ်ဢႃႈ။ ပေႃးပဵၼ်ဢရိယႃႇၶိုၼ်ႈၵႂႃႇၼႆႉ မၼ်းဢမ်ႇၸႂ်ႈဝႃႈၵႆ၊ ဢမ်ႇၸႂ်ႈ ပေႃးၵႆ မၼ်းယင်းတိုၵ်ႉတေမႃးၸမ်ယူႇ။ ပေႃးၵႆၼႆႉ ၽိတ်းဢႃႈ၊ ပိူၼ်ႈၶဵၼ်ဝႃႈၵႆၼႆႉ ပေႃးၵႆၼႆႉ မၼ်းယင်းၸၢင်ႈမေႃမႃးၸမ်ႁဝ်းၼႃႇ၊ ပေႃးတၢႆၼႆႉ မၼ်းတိုၼ်းမႃးထႅင်ႈပေႃးသွင်ႁဝ်းၼႃႇ၊ မၼ်းပဵၼ်ၸိူင်ႉၼၼ်ၵႃႈ။ ၵေႃႈၼႆ ပေႃးဝႃႈတၢႆယဝ်ႉၼႆ ပိူၼ်ႈႁွင်ႉဝႃႈသင်ၼႃႇ၊ ပေႃးၸဝ်ႈရႁၢၼ်းတႃႇၶဝ်တၢႆ၊ ပေႃးၽြႃးပဵၼ်ၸဝ်ႈၶဝ်တၢႆ၊ ပေႃးပၸ်ႉၸေႇၵပုတ်ႉထႃႇၶဝ်တၢႆၼႆ ပိူၼ်ႈႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၶၼ်ႇထႃႇၼႆႉ လပ်းမူတ်းသုတ်းသဵင်ႈယဝ်ႉဢႃႈ၊ ၵွင်ၼၵ်းလူင် ဢၼ်တီႈဝႅၵ်ႇမႃးၼႂ်းသင်ႇသႃႇရႃႇၼႆႉ ဝၢင်းပႅတ်ႈလႆႈမူတ်းမူတ်းယဝ်ႉ၊ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ မီးၶၼ်ႇထႃႇပိူင်ၼၼ်ႉ ဢဝ်လႆႈၸႂ်ဢမ်ႇတၢႆလႄႈ ၵႂႃႇႁွတ်ႈတီႈဢၼ်မၼ်းဢမ်ႇတၢႆၼၼ်ႉ ႁွတ်ႈထိုင်တီႈၼၼ်ႈၵမ်းလဵဝ်။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈႁေႃးၵပ်းၵၢႆႇလူၺ်ႈလွင်ႈ ၼႂ်းၶၼ်ႇထႃႇႁႃႈပိူင် ၵေႃႈပဵၼ်တီႈဢၼ်ႁဝ်းလႆႈထွမ်ႇလႆႈယိၼ်း ၼႂ်းၸဝ်ႈရႁၢၼ်းတႃႇၶဝ် ၸဝ်ႈဢသၸ်ႉၸိ ပဵၼ်ၵမ်းလိုၼ်းသုတ်း တီႈလႆႈတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆၵေႃႈ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ဢမ်ႇၶိုၼ်းသိုပ်ႇႁေႃးၶိုၼ်းယဝ်ႉဢႃႈ။ ၼႂ်းဢၼတ်ႉတလၵ်ႉၶၼသုတ်ႈ တီႈဢၼ်မၼ်းတဵမ်တဵမ်ၼႆႉ ႁေႃးတႄႉၵေႃႈ ႁေႃးတွၼ်ႈလႂ်တွၼ်ႈၼၼ်ႉ။ မၢင်ပွၵ်ႈၵေႃႈ ဢဝ်ရုပ်ႈမႃးႁေႃး၊ မၢင်ပွၵ်ႈဢဝ်ဝိၺ်ႇၺၢၼ်ႇမႃးႁေႃး၊ မၢင်ပွၵ်ႈၵေႃႈ ဢဝ်ဝေႇတၼႃႇမႃးႁေႃး၊ မၢင်ပွၵ်ႈၵေႃႈ ဢဝ်သၺ်ႇၺႃႇသင်ႇၶႃႇရမႃးႁေႃး။ တီႈႁႂ်ႈႁေႃးၸုင်ႇၸုင်ႇ မိူၼ်ၼင်ႇ ဢၼ်ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉၵေႃႈ ၵွပ်ႈပိူဝ်ႈသင်ၼႆလႃႇ၊ ၵွပ်ႈပိူဝ်ႈဢၼ်ၼႆႉ ပဵၼ်ႁႅင်းသမ်ၶၼ်ၼႃႇ။ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ တၢၼ်ႇၶဝ်တေသိုပ်ႇသႃႇသၼႃႇ တၢၼ်ႇၶဝ်တေၵႂႃႇသင်ႇၵႂႃႇသွၼ်ပိူၼ်ႈၼၼ်ႉၵေႃႈ ၶဝ်ၶမ်ႈၶိုၼ်းဢဝ်တြႃးၼႆႉ ၵႂႃႇၶိုၼ်းသင်ႇသွၼ်ပိူၼ်ႈၼၼ်ႉၼႃႇ။ တေၽႄႈတိုၼ်းပိဝ်သႃႇသၼႃႇ ၽြႃးပဵၼ်ၸဝ်ႈ ဢွၼ်တၢင်းပထမဢေႃးဝႃႇတ ဝၢႆးသေဢွၵ်ႇဝႃႇယဝ်ႉၼႆၵေႃႈ မိူၼ်ၼင်ႇလုၵ်ႈၸၢႆးၶဝ် လုၵ်ႈၸၢႆး ၼၢင်းသုၸရႃႇ ဢၼ်တေမႃးလူႇၶဝ်ႈၼမ်ႉၼူမ်း ၽြႃးပဵၼ်ၸဝ်ႈႁဝ်းၼၼ်ႉလႄႈသင် ၸၢႆးတိသႃႉၶဝ်ၼၼ်ႉလႄႈသင် ၸိရိၼ်ႇၵတ်ႉသပ သၢမ်ပီႈၼွင်ႉၼၼ်ႉလႄႈသင် ၸဝ်ႈမႁႃႇသႃႇရိပုတ်ႉတရႃႇၶဝ်ၸဝ်ႈၼႆႉ ပေႃးထိုင်ဝၢႆးသေဢွၵ်ႇဝႃႇမႃးယဝ်ႉၵေႃႈ သင်ႇၶႃႇၼႆႉ ၸဝ်ႈရႁၢၼ်းတႃႇ တီႈဢၼ်ပဵၼ်ဢေႇႁိၽိၵ်ႉၶုၼႆႉ မီးယူႇ 1000 ပၢႆ ၼႂ်း 1000 ပၢႆၼႆႉၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ဢေႇႁိၽိၵ်ႉၶုသဵင်ႈသဵင်ႈ ဢမ်ႇလႆႈၼတ်ႉမၢႆၵၼ်။ ဢမ်ႇလႆႈၼတ်ႉမၢႆၵၼ်ၵေႃႈ မႃးၸူႉၵၼ်တီႈလဵဝ်ဢႃႈ၊ ဢမ်ႇလႆႈဝႃႈ ဢမ်ႇလႆႈၼတ်ႉမၢႆၵၼ်။ ပေႃးဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး ပထမဢေႃးဝႃႇတ ၶေႃႈသင်ႇၵႂၢမ်းသွၼ် ႁေႃးၸိူင်ႉၼႆ။ ဢၼ်တြႃး တီႈဢၼ်သူလႆႈႁႃႁၼ်လႆႈပဵၼ်ၼၼ်ႉ ၼင်ႇႁိုဝ်လႄႈ တႃႇၵႂႃႇၶဝ်ႈသွမ်းၽၵ်းသွမ်း ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆ ပိူၼ်ႈတေမီးသုၼ်ႇလႆႈသုၼ်ႇပဵၼ်ၼၼ်ႉ ဢၼ်သူလႆႈႁႃႁၼ်တတ်းထိုင်ၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ်ပၼ်ၶဝ်။ ဢၵုသူဝ်ႇ လွင်ႈတၢင်းမိူၵ်ႈ လွင်ႈတၢင်းဢၼ်ဢမ်ႇလီ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ဢၼ်ၵဝ်ႇၵဝ်ႇၼၼ်ႉၼႆၵေႃႈ ယႃႇပေၶိုၼ်းဢဝ်မႃးဝူၼ်ႉမႃးလၢတ်ႈမႃးႁဵတ်း။ ၵမ်းၼႆႉ ဢၵုသူဝ်ႇ ႁဝ်းဝႃႈ ဢၵုသူဝ်ႇမႂ်ႇ ဢၼ်တီႈယင်းပႆႇၵိူတ်ႇၶိုၼ်ႈၼၼ်ႉၼႆၵေႃႈ ယႃႇပေႁႂ်ႈမၼ်းၵိူတ်ႇ။ ၵုသူဝ်ႇၵဝ်ႇ တီႈဢၼ်ယၢမ်ႈမီးဝႆႉၼႆၵေႃႈ ႁႂ်ႈပႂ်ႉပႃးၸွမ်းယူႇသေႇသေႇ။ ၵုသူဝ်ႇမႂ်ႇ တီႈဢၼ်ယင်းပႆႇလႆႈၼၼ်ႉၼႆၵေႃႈ ၶတ်းၸႂ်ၵႂႃႇသင်ႇသွၼ်ႁႂ်ႈၶဝ် ပေႃးလႆႈႁူႉလႆႈႁၼ်ၵႂႃႇ။ မၼ်းၵေႃႈ ၵပ်းၵၢႆႇလူၺ်ႈလွင်ႈၵၢၼ်လီ ၵၢၼ်မိူၵ်ႈၼၼ်ႉ တေလႆႈဝၢင်းပႅတ်ႈဝႃႈ၊ ၵၢၼ်လီၼႆႉ တေဢဝ်ဝႃႈ၊ တေလႆႈပႂ်ႉဝႆႉၸွမ်းတူဝ်သေႇသေႇဝႃႈ။ ၵၢၼ်တႃႇတေလႆႈမၵ်ႉလႆႈၽူဝ်ႇၼႆႉ ၼင်ႇႁိုဝ်ၶဝ်ပေႃးတေလႆႈမၵ်ႉလႆႈၽူဝ်ႇၼႆႉ ဢွၼ်ၵၼ်ၵႂႃႇသင်ႇၵႂႃႇသွၼ် ႁႂ်ႈၵႂႃႇၸွမ်းၵၼ်၊ ယႃႇပေၵႂႃႇၸွမ်းၵၼ် ၵႂႃႇတီႈလႂ်ၼိုင်ႈၵေႃႉၼိုင်ႈပႃး ၽႄႈသႃႇသၼႃႇၵွၼ်ႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈ။ တြႃးၵဝ်ၼႆႉ ၽႂ်ယႃႇပေသွၼ်လိူဝ်သေၵဝ် ၵေႃႈသွၼ်လႆႈ ၽြႃးပဵၼ်ၸဝ်ႈၵေႃႈ ဢမ်ႇလၢတ်ႈ။ ၽြႃးပဵၼ်ၸဝ်ႈ ပၼ်ၶႂၢင်ႉၵႂႃႇ ၵႂႃႇၵေႃႉလႂ်ၵေႃႉပႃး ယႃႇပေၵႂႃႇၸွမ်းၵၼ်သွင်ၸဝ်ႈ။ ဢဝ်တြႃးၶေႃႈသင်ႇသွၼ် ဢၼ်တီႈသူလႆႈထူပ်းလႆႈႁၼ် လႆႈႁႃလႆႈပဵၼ်ၼၼ်ႉ ဢဝ်မိူဝ်းသင်ႇသွၼ်ပၼ်ၶဝ် ၼင်ႇႁိုဝ်ၶဝ်ပေႃးတေလႆႈထူပ်းတြႃးလီတြႃးမျၢတ်ႈ ၼင်ႇႁိုဝ်ဢၵုသူဝ်ႇၶဝ်တေဢမ်ႇၵိူတ်ႇ ၵုသူဝ်ႇၶဝ်တေလႆႈၵိူတ်ႇၶိုၼ်ႈ ဢၵုသူဝ်ႇတေႁၢႆပႅတ်ႈၼၼ်ႉ ၼင်ႇၼၼ် ၶဝ်တေလႆႈတြႃးၼၼ်ႉၼႆၵေႃႈ သူၵေႃႈမီးၼႃႈတီႈ တႃႇတေၵႂႃႇသင်ႇသွၼ်ၶဝ်မိူဝ်းလႄႈၼႃႈၼႆ ၶႂ်ႈဝႃႈၸိူင်ႉၼႆ။ ဝၢႆးသေၼၼ်ႉမႃးၵေႃႈ သႃႇသၼႃႇၵေႃႈ ႁိူဝ်ႈႁိူင်းမႃး၊ ၸဝ်ႈသင်ႇၶႃႇရႁၢၼ်း ၶဝ်ႈမႃးၼႂ်းသႃႇသၼႃႇ ဢၼ်ႁူဝ်မိုၼ်ႇႁူဝ်သႅၼ်မၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းပဵၼ်ပိူင် ဢၼ်တီႈႁဝ်းလႆႈမႃးပိုတ်ႇပၢင်တြႃး၊ ၵွပ်ႈပိူဝ်ႈဝႃႈ မၼ်းပဵၼ်ပိူင်ၽႂ်ၼႆ မၼ်းပဵၼ်ပိူင်ၽြႃးႁဝ်းလႆႈသင်ႇသွၼ်ဝႆႉ။ ပိူၼ်ႈတေၸၢင်ႈထၢမ်ႁဝ်းၼၼ်ႉၼႃႇ၊ ၶဝ်ဢဝ်တီႈလႂ်မႃး ဢၼတ်ႉတၼႆႉ၊ မီးတီႈၶေႃႈလႂ် ထမ်းလႂ်၊ မီးပုၵ်ႈလႂ်ဢႃႈ၊ ႁဝ်းလၢတ်ႈလႆႈႁတ်းႁတ်းၵမ်းလဵဝ်ဝႃႈ ပိူင်ဢၼတ်ႉတၼၼ်ႉၼႆႉ လုၵ်ႉတီႈၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ႁွင်ႉဝႃႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵႂႃႇတူၺ်းတီႈၼၼ်ႈၼႃႇ၊ မီးတီႈၼၼ်ႈၼႃႇ။ မၼ်းၽိတ်းဢႃႈ မၼ်းပိူင်ႈၵေႃႈ ၵႂႃႇထတ်းသၢင်တူၺ်းတီႈၼၼ်ႈ၊ တူၺ်းၼႂ်းလိၵ်ႈၵေႃႈလႆႈ၊ တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉၵေႃႈလႆႈ၊ တႅမ်ႈၶဝ်ႈၵႂႃႇၼႂ်းၵူးၵိူဝ်ႇၵေႃႈလႆႈ၊ မၼ်းတိုၼ်းဢွၵ်ႇမႃးမူတ်း။ ၵၢပ်ႈပၢၼ်ၽွင်းယၢမ်းလဵဝ် မၼ်းၶိုတ်းၵၢပ်ႈလူး၊ မၼ်းတိုၼ်းဢွၵ်ႇမႃးမူတ်းဢႃႈ။ ၵပ်းၵၢႆႇလူၺ်ႈလွင်ႈဢတ်ႉတလႄႈ ဢၼတ်ႉတၼႃႇ ဢွၵ်ႇမႃးတီႈၼၼ်ႈသဵင်ႈသဵင်ႈ။ ဢၼ်ၼႆႉ မၼ်းပဵၼ်ပိူင်ၽြႃး ႁဝ်းဢဝ်လႆႈမႃးသင်ႇမႃးသွၼ်ၼႆႉ ႁႂ်ႈမၼ်းလႆႈၸဵဝ်းထိုင်ၸဵဝ်းႁွတ်ႈဝႆးဝႆးဢႃႈ။ ႁဝ်းဢမ်ႇလူဝ်ႇလႆႈၵူင်ႉၵႂႃႇၵူင်ႉမႃးဢႃႈ။ ဢဝ်ၵေႃႈဢဝ်သိုဝ်ႈသိုဝ်ႈ ႁဵတ်းၵေႃႈႁဵတ်းတႄႉတႄႉ။ ၵွပ်ႈပိူဝ်ႈႁဝ်းတူၵ်းလႃႈတူၵ်းလိုၼ်းမႃးႁိုင်ယဝ်ႉလူး၊ ႁဝ်းယၢင်ႈတၢင်းၽိတ်းမႃးၼႆႉ ၼမ်ယဝ်ႉဢႃႈ။ တေႃႇသိုပ်ႇၼႆႉ ႁဝ်းတေဢမ်ႇလႆႈယၢင်ႈတၢင်းၽိတ်းထႅင်ႈၼႆၵေႃႈ ႁဝ်းလူဝ်ႇၶတ်းၸႂ်ႁင်းၽႂ်ႁင်းမၼ်း ႁူႉဝႃႈ လွင်ႈမၼ်းပဵၼ်ၸိူင်ႉၼႆၼႆႉ။ ပေႃးႁဝ်းယိူၼ်ႉၸဵပ်းယိူၼ်ႉတုၵ်ႉၶလႄႈၵေႃႈ ၵူႈၸိူဝ်ႉၵူႈလွင်ႈၵေႃႈ မၼ်းတေလီၶိုၼ်ႈမႃးလွႆးလွႆး။ တူဝ်ႁဝ်း တူဝ်ႁဝ်းၸႂ်ႁဝ်းၼၼ်ႉ မၼ်းတေလီၶိုၼ်ႈမႃးလွႆးလွႆး။ ႁဝ်းတေမေႃဝႆႉဝၢင်းတူဝ်ဝၢင်းၸႂ်မႃး။ ၵွပ်ႈပိူဝ်ႈ ဢၼတ်ႉတၼႆႉ မၼ်းသွၼ်တႃႇတေၽိုၵ်းတႃႇတေမေႃဝႆႉဝၢင်းတူဝ်ဝၢင်းၸႂ်။ ၵွပ်ႈပိူဝ်ႈၼၼ်ၼႆလႄႈ ၶိုဝ်းႁဝ်းပေႃးႁူႉလွင်ႈပိုၼ်းဢၼတ်ႉတၵၼ်ၼေႃႈ ႁဝ်းတေလႆႈၵႂႃႇၶႆႈၼႄၵၼ်ၼၼ်ႉၼႃႇ ပေႃးပိူၼ်ႈထၢမ်မႃး။ မၢင်ပွၵ်ႈႁဝ်းၵေႃႈ ဢမ်ႇပႆႇလႆႈယၢမ်ႈယိၼ်းဢိတ်းပွၵ်ႈ တေႃႈလဵဝ် မၼ်းၵေႃႈတိုၵ်ႉမႃးမႂ်ႇ ယင်းဢမ်ႇပႆႇယၢမ်ႈယိၼ်း ယၢမ်ႈလႆႈမႃးထူပ်းမႃးႁၼ်မႃးၾင်းၼေႃႈ။ မၢင်ပွၵ်ႈၾင်းၼႂ်းယူႇထုပ်ႉၵေႃႈ မၼ်းမိူၼ်ႁဝ်းလႆႈမႃးၾင်းၸမ်ၸမ်ၼႃႇၼေႃႈ။ မၼ်းပဵၼ်ၸိူင်ႉႁဝ်းၾင်းယဝ်ႉၼႆ ပေႃးႁဝ်းဢမ်ႇလႆႈႁဵတ်းၸွမ်းၼႆၵေႃႈ ႁဝ်းဢမ်ႇၸႂ်ၼေႃႈ။ ၵွပ်ႈပိူဝ်ႈၼႂ်းယူႇထုပ်ႉၼၼ်ႉ ႁဝ်းၵေႃႈႁဵတ်းဝႆႉယူႇ ၵမ်ႈၼမ်တႄႉၵေႃႈ ႁဝ်းပဵၼ်ဢၼ်ႁေႃးၸိူင်ႉၼႆ ၵူၺ်းၵႃႈ ဢၼ်ၼင်ႈၵေႃႈမီးယူႇၼင်ႇၵဝ်ႇ။ ဢၼ်ႁဵတ်းဝႆႉၽၢႆႇတႆးၵေႃႈမီး ႁဵတ်းဝႆႉၽၢႆႇထႆးၵေႃႈမီး ယဝ်ႉၵေႃႈ ႁဵတ်းဝႆႉၽၢႆႇၶိုၼ်းၵေႃႈမီးဢႃႈ ႁဵတ်းဝႆႉယူႇ 1 ၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈမီးယူႇ။ ပေႃးဢၼ်ၵူၼ်းမေႃလဵၼ်ႈၵေႃႈ ၶဝ်ႈၵႂႃႇလႆႈ။ ပေႃးၶႂ်ႈၶဝ်ႈၵႂႃႇၼႆၵေႃႈ ႁဝ်းလူဝ်ႇၽိမ်း ဢၼတ်ႉတ သုတ်းယွတ်ႈဢွၼ်တၢင်း။ ပေႃးမၼ်းၶိုၼ်ႈမႃးယဝ်ႉၼႆၵေႃႈ မၼ်းတေမီးသၢင်ႇသီႇသၢမ်ႁူဝ်။ ၶဝ်ၵေႃႈၵူတ်းၶဝ်ႈၵႂႃႇတီႈၼၼ်ႈ ၵႂႃႇတီႈၽႅၼ်ႇလိၼ် တြႃးပေႃႈပူႇထီးၶဝ်ၵေႃႈ မီးတီႈၼၼ်ႈသဵင်ႈသဵင်ႈဢႃႈ။ ပဵၼ်ထႆးၵေႃႈမီး တြႃးၸဝ်ႈသြႃႇၵေႃႈ မီးတီႈၼၼ်ႈသဵင်ႈသဵင်ႈဢႃႈ။ ပေႃးႁဝ်းမီးၼႅတ်ႉ ႁဝ်းမီးၽဵတ်ႉၼႆၵေႃႈ ႁဝ်းၶႂ်ႈတူၺ်းဢၼ်လႂ်ၵေႃႈ မၼ်းငၢႆႈၼႃႇၼေႃႈ။ ပေႃးႁဝ်းလူင်းဢၼ်လႂ်မႂ်ႇမႂ်ႇၼႆၵေႃႈ မၼ်းတေႁၼ်ၼႃႇ။ ႁဝ်းႁေႃးတီႈလႂ်ယူႇတီႈလႂ်ၼႆႉ မိူၼ်ႁဝ်းထၢႆႇဝီႇတီႇဢူဝ်ႇ ပေႃးပၢႆးၶမ်ႈ မၼ်းဢမ်ႇၸၢင်ႈထၢႆႇ မၼ်းဢမ်ႇႁၼ်သင်။ ပၢႆးၸဝ်ႉၵေႃႈ မၼ်းဢမ်ႇႁၼ်သင်။ ႁဝ်းလႆႈထၢႆႇ မိူဝ်ႈၶၢဝ်းယၢမ်းၵၢင်ဝၼ်းၼႆႉလႄႈ မိူဝ်ႈၶၢဝ်းယၢမ်းပၢႆးၶိုၼ်ႈၼႆႉ ၽႆးႁဝ်းၵေႃႈ ဢမ်ႇပေႃးလူး တီႈႁဝ်းၵေႃႈ ဢမ်ႇလႆႈတပ်ႉလႆႈသင်တိူဝ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈ ၵူတ်းသၵိပ်ႉဝႆႉ ၵူတ်းထုၵ်ႇၸႂ် ၵေႃႈ ၵူတ်းတိတ်းတၢမ်းဝႆႉၼႆၵေႃႈ ပေႃးဝႃႈ တြႃးမႂ်ႇမႃးၼႆၵေႃႈ မၼ်းဢွၵ်ႇမႃးတီႈၼၼ်ႈတီႈလဵဝ်။ ၼၼ်ႉၵေႃႈ သိမ်းတီႈဢၼ်ႁဵတ်းဝႆႉၵေႃႈ မၼ်းၵေႃႈထွမ်ႇလႆႈယူႇ။ ၼၼ်ႉ လႆႈသုၵ်ႉသၵ်ႉဢႃႈ မၼ်းမီးသၼ်ၺၢၼ်းၼႆၵေႃႈ ႁဝ်းၵေႃႈထွမ်ႇလႆႈယူႇ။ ၼၼ်ႉၵေႃႈ သႂ်ႇဝႆႉလၢႆလၢႆဢၼ်ၼႃႇ။ ဢၼ်ႁေႃးဝႆႉ ၽၢႆႇမိူင်းၼိူဝ်ၵေႃႈမီးဢႃႈၼႃႇ၊ ၽၢႆႇမိူင်းၼိူဝ်ၵေႃႈမီး၊ ၽၢႆႇထႆးၵေႃႈမီး၊ ၽၢႆႇတႆး ၽၢႆႇၶိုၼ် မီးဝႆႉယူႇသီႇၽႃႇသႃႇ။ ပွၵ်ႈၼႆႉၵေႃႈ ႁဝ်းလႆႈႁေႃးၽၢႆႇမိူင်း ပုၵ်ႈသွင်ပုၵ်ႈၵူၺ်းဢႃႈ။ ၵွပ်ႈပိူဝ်ႈ ဢၼ်ၸဝ်ႈမိူင်းၼႆႉၵေႃႈ ၸဝ်ႈပူႇမိူင်းၼႆႉၵေႃႈ ပဵၼ်ၵူၼ်းမိူင်းၼႆႉၼႆၵေႃႈ မၼ်းၵေႃႈၶဝ်ႈၸႂ်တႆးယူႇဢႃႈ။ ၵွပ်ႈပိူဝ်ႈၼၼ်ၵေႃႈ ႁဝ်းၵေႃႈဢမ်ႇႁေႃးၵႂၢမ်းမိူင်း။ ၵႂၢမ်းယူၼ်းၵႂၢမ်းမိူင်းဢၼ်ၼၼ်ႉၼေႃႈ၊ ပေႃးၵႂၢမ်းႁၢင်ႈလီ ပိူၼ်ႈႁွင်ႉဝႃႈမိူင်းဝႃႈ။ ပေႃးဝႃႈယူၼ်းၼႆႉ မၼ်းဢမ်ႇႁၢင်ႈလီဝႃႈ၊ ၶဝ်ဢမ်ႇပေႃးၸိူၵ်ႈႁွင်ႉ၊ ပေႃးႁွင်ႉၵူၼ်းယူၼ်းၼႆႉ ၶဝ်ၸႂ်လမ်ဢႃႈ၊ ပေႃးႁွင်ႉၵူၼ်းမိူင်းၼႆႉ ၶဝ်ၸိူၵ်ႈဢႃႈ။ လုၵ်ႉဢဝ်တင်ႈတႄႇၽၢၵ်ႈၼိူဝ်မႃးၼႆႉ မၼ်းပဵၼ်ၵူၼ်းယူၼ်း ၵူၼ်းမိူင်းမူတ်းၼႃႇ။ တီႈတႄႉ ဢၼ်ၶိူဝ်းတၢင်းပွတ်းဢွၵ်ႇၶူင်းႁဝ်းၼႆႉၵေႃႈ မၼ်းပဵၼ်ယူၼ်းမူတ်းဢႃႈ၊ ပဵၼ်ၵူၼ်းမိူင်းမူတ်းဢႃႈ၊ တင်ႈတႄႇ 12 ပၼ်းၼႃး မိူဝ်ႈသူင်ၶရၢမ်းလူၵ်ႈၼၼ်ႉ မၼ်းၵေႃႈပဵၼ်ၶွင်ၼႄႇၶွင်တၢင်းမိူင်းထႆးမူတ်းဢႃႈ၊ တၢင်းမိူင်းလၢဝ်းၸိူဝ်းၼႆႉ မိူင်းလၢဝ်းဢႆႈ တၢင်းၵမ်ႇပူးၶျႃးၸိူဝ်းၼႆႉ ၽႅၼ်ႇလိၼ်မၼ်းၼႃႇ ႁွတ်ႈၵႂႃႇထိုင်သႅၼ်ဝီသီႇပေႃႉ ႁွတ်ႈၵႂႃႇထိုင် 12 ပၼ်းၼႃး ႁွတ်ႈထိုင်ၸဵင်းတုင်ၼႆႉ။ ဝၢႆးသေ သူင်ၶရၢမ်းလူၵ်ႈထီႉသွင် ၵပႃႇၼိၼၼ်ႉ ၵေႃႈၼႆ ယိုဝ်းၸပၢၼ်ႇသမ်ႉမႃးၵၢၼ်ႉပႅတ်ႈၼႆၵေႃႈ ပိူၼ်ႈၵေႃႈသမ်ႉၶိုၼ်း ဢမေႇရိၵၢၼ်ႇၵေႃႈ ဢဝ်မႃးၸႅၵ်ႇၶိုၼ်း ဝၢၼ်ႈၽႂ်မိူင်းမၼ်းၼၼ်ႉၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးၸပၢၼ်ႇၵၢၼ်ႉၼႆၵေႃႈ ဢမ်ႇသင်ႇထုၵ်ႇၵေႃႈ တေလႆႈၶိုၼ်းမူတ်းမူတ်း တေလႆႈပဵၼ်ဢၼ်လဵဝ်ၵၼ်ၵူၺ်းမႃးၵေႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ယႃႇဢၼ်ႁဝ်းမႃးယူႇမိူင်းတႆးၼႆႉတႄႉၵေႃႈ မၼ်းဢမ်ႇပေႃးလႆႈသုၵ်ႉသၵ်ႉၼမ်ဢႃႈ။ မိူင်းထႆးၼႆႉ မၼ်းမီးလၢႆၸိူဝ်ႉလၢႆလွင်ႈလၢႆမဵဝ်း မၼ်းသုၵ်ႉသၵ်ႉၼႃႇ။ ပေႃးတီႈလႂ်ပိူၼ်ႈႁဵတ်းပိူၼ်ႈသင် ၶဝ်မေႃယႃႉမေႃၵဝ်းပိူၼ်ႈၼႃႇ။ မၼ်းထၢင်ႇႁၢင်ႈလႆႈ သင်ႇလႆႈသွၼ်လီလီ။ ယူႇၼႂ်းမိူင်းတႆးႁဝ်းၼႆႉၵေႃႈလီယဝ်ႉဢႃႈ၊ ႁဝ်းထၢင်ႇလႆႈႁဵတ်း ထၢင်ႇလႆႈ ၸေႇတၼႃႇႁဝ်းၵေႃႈၸိုၼ်ႈ။ ႁဝ်းႁဵတ်းၵၢၼ်တြႃးၵေႃႈႁဵတ်းတႄႉတႄႉ။ မိူၼ်ၼင်ႇၶဝ်ၸဝ်ႈယၢမ်ႈၵႂႃႇယူႇၼႂ်းမိူင်းၼွၵ်ႈမႃး မိူၼ်ၼင်ႇၸဝ်ႈၶူးသႅင် ယၢမ်ႈမႃးၶဝ်ႈတြႃးတီႈၼႆႈယူႇ။ မၼ်းၸဝ်ႈၼႆႉဝႃႈ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၼႆႉ ၵူၼ်းသထေးၶဝ်ၸိူဝ်းၼႆႉၼႆႉ ဢမ်ႇဝႃႈမိူင်းထႆးၵေႃႈယဝ်ႉဢႃႈ ဢမ်ႇဝႃႈၼႂ်းမိူင်းၼွၵ်ႈၵေႃႈယဝ်ႉဢႃႈ ဢၼ်ၶဝ်တေႁဵတ်းတြႃးၼႆႉ ၶႂ်ႈလႆႈမၢၵ်ႈတြႃး ၽူဝ်ႇတြႃးၼႆႉ ဢမ်ႇပေႃးမီးဝႃႈ။ ၵမ်ႈၼမ်ၼႆႉ ၶႂ်ႈႁဵတ်းႁႂ်ႈၵတ်းယဵၼ်ၸႂ် ၸႂ်သၢမ်းသၢႆ ယဝ်ႉၵေႃႈ ၵႃႉၶၢႆလီ ႁဵတ်းၵၢၼ်ငၢၼ်းၵေႃႈ မၼ်းထၢင်ႇႁၢင်ႈတေလႆႈႁဵတ်းလီလီၵၼ်ၼၼ်ႉၵူၺ်း။ ပေႃးတေႁဵတ်းဢဝ်တႄႉတႄႉၼႃႇၼႃႇၼႆႉ တေလႆႈမၢၵ်ႈလႆႈၽူဝ်ႇၵမ်းလဵဝ်ၼႆႉ ၶဝ်ဢမ်ႇၶႂ်ႈႁဵတ်းဝႃႈ။ ပေႃးႁဝ်းႁေႃးသင်ၼႆၵေႃႈ လူဝ်ႇလႆႈသတိဝႃႈ လူဝ်ႇလႆႈ ၶဝ်သမ်ႉၶိုၼ်းဢဝ်ၵႂၢမ်းႁဝ်းႁေႃးၼၼ်ႉၼႃႇ သမ်ႉထၢမ်ႁဝ်းၶိုၼ်းဝႃႈ မိူင်းၼွၵ်ႈၼၼ်ႉ။ ၵူၼ်းဢၼ်ၸေႇတၼႃႇလီလီ ၵူၼ်းၶႂ်ႈလႆႈတႄႉတႄႉ ႁဵတ်းတႄႉတႄႉၼႆႉ ၵၢၼ်တႆးႁဝ်း တႆးႁဝ်းၼႆႉ ႁဵတ်းၵေႃႈႁဵတ်းတႄႉ ပေႃးႁဵတ်းတႄႉၵေႃႈလႆႈတႄႉဝႃႈ ၵွပ်ႈပိူဝ်ႈမၼ်းသုၵ်ႉသၵ်ႉ မၼ်းပေႃးလူဝ်ႇလႆႈဝူၼ်ႉသင်ၼမ်ဢႃႈ။ ၸေႇတၼႃႇမၼ်းၸိုၼ်ႈ ၸေႇတၼႃႇမၼ်းသႂ် ယူႇလၢႆဢရိယႃႇၶဝ်ၸဝ်ႈ မိူဝ်ႈၵူႈပွၵ်ႈ တပႄးလူင်ပူႇမၼ်ႈၶဝ် မိူၼ်ၼင်ႇလူင်ပူႇသွပ်ႉၶဝ်ၸိူဝ်းၼႆႉ ၵမ်ႈၼမ် လူင်တႃႇမႁႃႇပူဝ်ႇ ယၢင်ႇၶဝ်ၸိူဝ်းၼႆႉ ၶဝ်မႃးႁွတ်ႈမိူင်းတႆးႁဝ်းမူတ်းမူတ်း မႃးႁွတ်ႈ မႃးႁႃတြႃးၼႂ်းမိူင်းတႆးႁဝ်း လူင်ပူႇသွပ်ႉ ထႃႇၼသမူဝ်း လူင်ပူႇဝႅၼ်ၶဝ်ၸိူဝ်းၼႆႉ လူင်ပူႇတိုဝ်ႉၶဝ်ၸိူဝ်းၼႆႉ ဢၼ်ပဵၼ်လုၵ်ႈသိတ်းၶွင်လူင်ပူႇမၼ်ႈၼႆႉ မိူဝ်ႈၵူႈပွၵ်ႈၼႆႉ မႃးႁႃမိူင်းတႆးႁဝ်း ပေႃးၸွတ်ႇမူတ်း တင်းမိူင်းတႆးပွတ်းၸၢၼ်း ပွတ်းႁွင်ႇ ပွတ်းဢွၵ်ႇ ၸိူဝ်းၼႆႉၼႆႉ ပဵၼ်တီႈၶဝ်ယူႇ ပဵၼ်တီႈၶဝ်ၵျၢင်ႉတိုဝ်းၵမ်ဝႃႈ မၼ်းၵတ်းယဵၼ်ဝႃႈ တီႈၼၼ်ႈၼႆႉ ၵူၼ်းၵေႃႈမီးၸေႇတၼႃႇလီဝႃႈ။ ၵမ်ႈၼမ်ၼႆႉ ၶဝ်မႃးတူၵ်းပဵၼ်ဢရိယႃႇ မႃးတူၵ်းပဵၼ်ရႁၢၼ်းတႃႇ ၼႂ်းမိူင်းႁဝ်းၼႆႉ ၼမ်ၼႃႇဝႃႈ။ ၸဝ်ႈၵတ်ႉသပ တီႈပဵၼ် လႆႈဢေႇထၵထႃႇ တီႈပဵၼ်ၸဝ်ႈသင်ႇၶႃႇ တီႈဢွၼ်ႁူဝ် ပထမသင်ႇၶၢယၼထမ်းၼၼ်ႉၼႆႉၵေႃႈ မႃးယူႇၼႂ်းမိူင်းတႆးႁဝ်းၼႆႉၼၼ်ႉၵေႃႈ မႃးယူႇထမ်ႈၼႂ်းမိူင်းတႆးႁဝ်း။ တူဝ်မၼ်းၸဝ်ႈ ၶွၼ်မၼ်းၸဝ်ႈၵေႃႈ ယင်းတိုၵ်ႉမီးယူႇ ၵူၺ်းၵႃႈ ပိူၼ်ႈဢဝ်ထမ်ႈပိၵ်ႉဝႆႉဢႃႈ။ ၵွပ်ႈပိူဝ်ႈ ၸဝ်ႈမႁႃႇၵတ်ႉသပၼႆႉ ပဵၼ်ဢေႇထၵထႃႇ ၼႂ်းထုတင်ႇၵဝတ်ႈဢႃႈ။ ပေႃးထိုင်ၶၢဝ်းယၢမ်း ၵွပ်ႈပိူဝ်ႈသင်ဢႃႈ ၸဝ်ႈၵတ်ႉသပၼႆႉ ဢမ်ႇၼဝ်ႈ၊ တူဝ်မၼ်းယင်းတိုၵ်ႉမီး မၼ်းဢမ်ႇၼဝ်ႈ။ ၵူၺ်းၵႃႈ ဢဝ်ၼိပ်ႉပၢၼ်ႇယဝ်ႉဢႃႈ။ ဢသၢၵ်ႈမၼ်းၸဝ်ႈၼႆႉ မီး 120 ဢႃႈ၊ ယူႇၼႂ်းထမ်ႈ ၼႂ်းတၢင်းပွတ်းဢွၵ်ႇၽူင်းႁဝ်းၼႆႉ ႁဝ်းဢမ်ႇဝႃႈတီႈမၼ်းဢႃႈ။ မၼ်းပိၵ်ႉထမ်ႈဝႆႉယဝ်ႉၵေႃႈ ယင်းပႆႇပိုတ်ႇ။ ၵွပ်ႈပိူဝ်ႈသင်ၼႆ ပေႃးပိူၼ်ႈႁူႉ ပိူၼ်ႈတေၵႂႃႇယႃႉၵႂႃႇၵဝ်းၼၼ်ႉၼႃႇ ယူႇလၢႆၵေႃႈ ပိုတ်ႇဝႆႉ။ ပေႃးႁဵတ်းတြႃး ၸင်ႇတေႁၼ်ၼႃႇ။ ပေႃးမၼ်းၶဝ်ႈၵႂႃႇတီႈၸႂ် ဢၼ်ၸိုၼ်ႈပွတ်ႇၶၢဝ်ၸႂ်ႁဝ်းၼႆႉ ၸႂ်ဢၼ်ၶႂ်ႈလႆႈၶႂ်ႈပဵၼ်ႁဝ်းၼႆႉ မၼ်းၸင်ႇတေႁူႉ ၸင်ႇတေႁၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းပွတ်းဢွၵ်ႇၽူင်းႁဝ်းၼႆႉ မၼ်းမီးဢၼ်ထူးသၢၼ်းဝႆႉ လၢႆၸိူဝ်ႉလၢႆလွင်ႈ လၢႆသမ်ႇလၢႆပိူင်ဢႃႈ။ မဵဝ်းဢၼ်ၺႃးသိုၵ်းၺႃးသိူဝ်ၵေႃႈ မၼ်းၼပ်ႉတေႃႇၺႃးငၢႆႈငၢႆႈ။ မၼ်းပဵၼ်တီႈဢၼ်လၢၵ်ႇလၢႆးဝႆႉမဵဝ်းၼိုင်ႈ။ ဢၼ်ၼႆႉၵေႃႈ ႁဵတ်းသင်လႄႈဝႃႈၼၼ်ၼႆ ၸဝ်ႈမႁႃႇၵတ်ႉသပၼႆႉၼႆ ႁဵတ်းသင်လႄႈဢမ်ႇမေႃၼဝ်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ သူႇတၢင်းၼႃႈၼႆႉ တေပွင်ႇမႃး ႁွင်ႉဝႃႈ ၽြႃးဢရိယမဵတ်ႉတႆႇၼၼ်ႉ။ ပေႃးမၼ်းၸဝ်ႈတေဢဝ်ၼိပ်ႉပၢၼ်ႇၼႆႉ မၼ်းတေလႆႈမႃးတီႈၸဝ်ႈၵတ်ႉသပၼႆႉ တေလႆႈမႃးဢထိထၢၼ်ႇ ဢဝ်ၽႃႇမိုဝ်းယိုၼ်ႈၵႂႃႇ ဢဝ်ၵေႃႈ ၶွၼ်ဢၼ်ၸဝ်ႈၵတ်ႉသပၼႆႉ တေၶိုၼ်ႈမႃးတီႈၽႃႇမိုဝ်း လုၵ်ႉပဵၼ်ၾႆး။ ပေႃးလုၵ်ႉပဵၼ်ၾႆး ၵိူတ်ႇၶိုၼ်ႈတီႈမိုဝ်းၽြႃးပဵၼ်ၸဝ်ႈ ဢရိယမဵတ်ႉတႆႇယဝ်ႉၼႆၵေႃႈ ၽြႃးဢရိယမဵတ်ႉတႆႇ ပူင်သင်ႇၶႃႇရ ယူႇယူႇ ပေႃးမၼ်းၸဝ်ႈၼၼ်ႉမႃး ၸဵပ်းပူတ်ႇမိူၺ်ႈၵႅၼ်ႇမႃးၼႆၵေႃႈ မၼ်းၸဝ်ႈတေဢဝ်ၼိပ်ႉပၢၼ်ႇ လႄႈၶဝ်လႆႈမီးဝူတ်ႉတယႃးၵၼ်ဝႆႉ။ လႄႈၵေႃႈ ပိူင်မိူဝ်ႈၵူႈပွၵ်ႈပူၼ်ႉမႃးၼၼ်ႉ ၸဝ်ႈၵတ်ႉသပၼႆႉ သမ်ႉပဵၼ်ၸၢင်ႉဝႃႈ၊ ၸဝ်ႈဢရိယမဵတ်ႉတႆႇၼႆႉ သမ်ႉပဵၼ်ၵႂၢၼ်းၸၢင်ႉဝႃႈ။ ၵွပ်ႈပိူဝ်ႈၸၢင်ႉၼႆႉ မၼ်းထွမ်ႇၵႂၢမ်းၼႃႇၼႆ ၶုၼ်ႁေႃၶမ်းၼႆႉ သမ်ႉမိူၵ်ႈဝႃႈ။ ၵွပ်ႈပိူဝ်ႈၸႂ်ႉႁဵတ်းသင်ၵေႃႈ မၼ်းထွမ်ႇၵႂၢမ်းၼႃႇ၊ ႁဵတ်းလႆႈၵူႈၸိူဝ်ႉၵူႈလွင်ႈဝႃႈ။ ၵေႃႈၼႆ ၶုၼ်ႁေႃၶမ်းသမ်ႉ ၶႂ်ႈၸၢမ်းမၼ်းၼၼ်ႉၼႃႇ။ ၵေႃႈၽဝ်လဵၵ်းမႆႈမႆႈလႄႈ ၶိုဝ်းဢဝ်ၸၢင်ႉတူဝ်ၼၼ်ႉၼႆႉ မႃးၵွတ်ႇဢဝ်ဢႃႈ၊ ဢဝ်ငူင်းမၼ်းၵႂႃႇၵွတ်ႇဢဝ်ဢႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၼႃႇၼေႃႈ၊ ပဵၼ်ဢၼႃႇၶုၼ်ဢဝ်ၼႆႉ၊ ဢမ်ႇႁဵတ်းၵေႃႈဢမ်ႇဝႃႈလႄႈ၊ ပေႃးဢမ်ႇႁဵတ်းၵေႃႈ လူဝ်ႇတၢႆၼႃႇ။ မၼ်းၸင်ႇၼႆၵႂႃႇဢုပ်ႇၸၢင်ႉမၼ်းၼႆႉ လုၵ်ႈဢိူၺ်း လုၵ်ႈၸၢင်ႉၼႆႉ မိူဝ်ႈလဵဝ်ၼႆႉ ၶုၼ်ႁေႃၶမ်းၼႆႉ ၽဝ်ၾႆးလဵၵ်းမႆႈဝႆႉၼႆႉ မၼ်းတေႁႂ်ႈလုၵ်ႈၼႆႉၵႂႃႇၶူတ်ႉ သင်ဝႃႈလုၵ်ႈဢမ်ႇၶႂ်ႈႁဵတ်းၵေႃႈ ယႃႇပေႁဵတ်းၼႃႈၼႆ ပေႃႈတေၶၢမ်ႇၵူၺ်းၼႆ။ ပေႃးဝႃႈၸၢင်ႉဢမ်ႇႁဵတ်းၼႆၵေႃႈ ဢၼ်ပဵၼ်ၸဝ်ႈမၼ်းၼႆႉ ပိူၼ်ႈတေႁႅမ်ဢဝ်ၼႃႇ။ ၵွပ်ႈပိူဝ်ႈၸၢင်ႉမိူဝ်းဝႃႈ မိူဝ်းၸႂ်ႉလႆႈၵူႈမဵဝ်းၼႆ ႁိုဝ်ႁဵတ်းဢမ်ႇလႆႈလႃႇၼႆ မၼ်းသမ်ႉတေၺႃးတၢမ်ႇ မၼ်းသမ်ႉတေထုၵ်ႇႁႅမ်ဢဝ်။ ၵွပ်ႈပိူဝ်ႈၼၼ် ၸၢင်ႉၵေႃႈသမ်ႉဢီးလူၸဝ်ႈမၼ်းၼႆလႄႈ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ် မၼ်းၵေႃႈၵႃႈၵႃႈ ႁူႉယူႇဝႃႈ မၼ်းပဵၼ်လဵၵ်းတီႈပိူၼ်ႈၽဝ်ၾႆးဝႆႉ ပေႃးလႅင်ဝႆႉၼႆၵေႃႈ မၼ်းၵေႃႈဢဝ်ငူင်းၵႂႃႇၵွတ်ႇမႃး။ တင်ႈတႄႇၼၼ်ႉမႃးၵေႃႈ မဵဝ်းၾႆးၼႃႇၼေႃႈ မၼ်းၼဝ်ႈမၼ်းသင်မႃးၵေႃႈ ၸၢင်ႉၼႆႉၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ် တေႃႇထိုင်ပေႃးတၢႆၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ သမ်ႉၶိုၼ်းတေလႆႈမီးပႃႇၵဝူတ်ႈတေႃႇၵၼ်ၸိူင်ႉၼႆ။ ၵွပ်ႈပိူဝ်ႈ မိူဝ်ႈပၢၼ်ၸဝ်ႈဢရိယမဵတ်ႉတႆႇၼႆႉ တႃႇၵူၼ်းတေဢမ်ႇယူႇလီ ဢမ်ႇၵိၼ်ဢမ်ႇဝၢၼ် တႃႇတေႁၼ်ၵူၼ်းထဝ်ႈၵူၼ်းတၢႆၼႆႉ မၼ်းႁႃယၢပ်ႇၼႃႇဝႃႈ။ ၵွပ်ႈပိူဝ်ႈ ဢသၢၵ်ႈမၼ်းၼမ်ၼႃႇ မီးပဵၼ်သႅၼ်ပီၼႃႇ။ ပေႃးဝႃႈ 80,000 ပီယဝ်ႉၵေႃႈ ဢရိယမဵတ်ႉတႆႇၼႆႉ ၸင်ႇတေဢဝ်ၼိပ်ႉပၢၼ်ႇ။ ပေႃးဝႃႈ ဢသၢၵ်ႈမၼ်းၸဝ်ႈ 80,000 ၵႃႈပၢၼ်ၽွင်းယၢမ်းၼၼ်ႉၼႆႉ ဢသၢၵ်ႈၵူၼ်းမီး 100,000 ပီဝႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း တီႈမၼ်းပဵၼ် တီႈမၼ်းၵိူတ်ႇၶိုၼ်ႈ ၼႂ်းမႁႃႇၽတ်ႉတၵပ်ႉ ၼႂ်းလူၵ်ႈၵုၼ်ၼႆႉ။ ၼႆႉၵေႃႈ ပိူဝ်ႈၼၼ်ၼႃႇ ၼႂ်းမိူင်းႁဝ်းၼႆႉ မၼ်းၵတ်းယဵၼ် ႁဝ်းလူဝ်ႇမေႃယူႇမေႃသဝ်း။ ၸွင်ႇဝႃႈ ယႃႇပေၵႂႃႇထၢင်ႇယႂ်ႇပိူၼ်ႈၼင်ႇၵဝ်ႇၼေႃႈ။ ႁဝ်းလူဝ်ႇထၢင်ႇယႂ်ႇႁဝ်းၽွင်ႈ၊ ႁဝ်းလူဝ်ႇမီးၼမ်ႉၵတ်း၊ ႁဝ်းၵေႃႈပဵၼ်တႆးၼႆႉၵေႃႈ တႆးၼႆႉ ပိူၼ်ႈလႆႈတြႃးဝႆးဝႃႈ။ ၵေႃႈၼင်ႇ ၸဝ်ႈဢရိယႃႇ ယူႇၼႂ်းမိူင်းထႆးၼႆႉ ပိူၼ်ႈယင်းမႃးႁႃမိူင်းတႆး ပိူၼ်ႈၵေႃႈလႆႈတြႃးၵႂႃႇတင်းၼမ်။ ဢၼ်ၼႆႉ ႁဝ်းသမ်ႉပဵၼ်ၵူၼ်းမိူင်းတႆးၼႆတႄႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ် ႁႂ်ႈမၼ်းပေႃးလႆႈ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ။ ၵွပ်ႈပိူဝ်ႈသင်ၼႆ လွင်ႈၵိရိယႃႇ လၢႆၸိူဝ်ႉလၢႆလွင်ႈ မၼ်းဢမ်ႇပေႃးၶႂ်ႈမီး ပေႃးလီဝႃႈတႄႉ လွင်ႈပွႆႇဝၢင်းၸႂ်ၵေႃႈၼမ်။ ပေႃးဝႃႈႁဝ်းယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ယင်းၵေႃႈၽွၼ်ႇ သိုဝ်ႉၵႃးၵေႃႈၽွၼ်ႇၵႃး သိုဝ်ႉႁိူၼ်းၵေႃႈၽွၼ်ႇႁိူၼ်း ဢၼ်လႂ်ၵေႃႈပဵၼ်ဢၼ်ၽွၼ်ႇ ပဵၼ်ဢၼ်မႆႈၸႂ်ၼၼ်ႉ။ တေၵႂႃႇတၢင်းလႂ်ၵေႃႈယၢပ်ႇဢဝ်ၼႃႇ သမ်ႉႁႃၵိၼ်ငိုၼ်းလိူၼ် လိူၼ်ၼိုင်ႈ ပေႃးဢမ်ႇႁဵတ်းၵၢၼ်ၵေႃႈ ဢိုပ်းဢဝ်ၼႃႇ၊ ၵႃႈႁွင်ႈၵေႃႈ ဢမ်ႇလႆႈၸၢႆႇ၊ ၵႃႈၼမ်ႉၵႃႈၾႆးၵေႃႈ ဢမ်ႇလႆႈၸၢႆႇ။ ပေႃးလွမ်မႆႈၸႂ်ယူႇၼႃႇ ဢၼ်ၽွၼ်ႇႁိူၼ်း ၽွၼ်ႇလူတ်ႉ ၽွၼ်ႇၵႃးၸိူဝ်းၼႆႉ ယူႇလၢႆ ပေႃးတေႁဵတ်းၵၢၼ်တၢင်းလီၼႆၵေႃႈ မၼ်းဢမ်ႇၸၢင်ႈႁဵတ်းလႆႈလႄႈ။ ၵွပ်ႈပိူဝ်ႈလူဝ်ႇႁဵတ်းၵၢၼ်ၼႆႉ လူဝ်ႇၽွၼ်ႇတႂ်ႈၽွၼ်ႇၼိူဝ် မိူၼ်ပဵၼ်ၶူးပဵၼ်သင် ပေႃးထိုင်ဢႃႇယုဢသၢၵ်ႈ 60 မၼ်းၵသဵၼ်ယဝ်ႉၼႆၵေႃႈ ဢမ်ႇၸၢင်ႈၵႂႃႇႁဵတ်းႁႃသင်ၵိၼ်ဢႃႈ။ ယူႇလၢႆယူႇမိူင်းထႆးၼႆႉ တၢင်းမႆႈၸႂ်မၼ်းၼမ် ၵေႃႈလီဝႃႈ တၢင်းႁွၼ်ႉတၢင်းမႆႈမၼ်းၼမ်။ ပေႃးဝႃႈ ပေႃးယူႇမိူင်းႁဝ်းၼႆႉ ပေႃးမီးၵေႃႈသိုဝ်ႉ ဢမ်ႇမီးၵေႃႈဢမ်ႇသိုဝ်ႉ ၵေႃႈယင်းလီၵႂႃႇၼႃႇ။ ဢမ်ႇလူဝ်ႇမိူဝ်းၽွၼ်ႇမိူဝ်းသင်ဢႃႈ။ ႁဝ်းမီးၵေႃႈ ႁဝ်းၵေႃႈမီးသိုဝ်ႉၵေႃႈၵိၼ်ၵႂႃႇၸိူင်ႉၼၼ်။ မၼ်းၵေႃႈႁဵတ်းႁႂ်ႈႁဝ်း မေႃဝႆႉဝၢင်းတူဝ် ဝႆႉဝၢင်းၸႂ်မႃး။ ပေႃးတေႁဵတ်းၵၢၼ်တြႃး ႁဵတ်းသင်ၵေႃႈ ႁဝ်းၵေႃႈထၢင်ႇႁၢင်ႈလႆႈပွႆႇ ထၢင်ႇႁၢင်ႈလႆႈၽၢင်ငၢႆႈ။ တႃႇတေႁွတ်ႈၸွတ်ႇထိုင် တႃႇတေလႆႈမၵ်ႉတြႃး ၽူဝ်ႇတြႃးၵေႃႈငၢႆႈ။ ပေႃးပဵၼ်မိူင်းပိူၼ်ႈၼႆႉ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းၵေႃႈႁူႉယူႇ။ ဢၼ်ၼႆႉၵေႃႈလႆႈဝႃႈ ႁဝ်းမႃးၵိူတ်ႇ ယႃႇပေၼွႆႉၸႂ်ၼၼ်ႉ ႁဝ်းမႃးၵိူတ်ႇပဵၼ်တႆး ယူႇၼႂ်းမိူင်းတႆး ယူႇၼႂ်းမိူင်းပျီႇထွင်ႇသုၼႆႉၼႆၵေႃႈ ပေႃးႁဝ်းမႃးဝူၼ်ႉတူၺ်းလီလီၼႆႉ မၼ်းၵေႃႈပျေႃႇ။ ပေႃးလွင်ႈႁႃတြႃး ဢၼ်လမ်ႇလွင်ႈမၼ်းတႄႉ မိူၼ်ႁဝ်းမႃးယူႇတၢင်းဢွၵ်ႇၼၼ်ႉၼႃႇ လွင်ႈသိုၵ်းလွင်ႈသိူဝ်ၵေႃႈ မၼ်းၼပ်ႉတေႃႇမီးငၢႆႈငၢႆႈၼႃႇ ပေႃးဢွၵ်ႇႁဝ်းၼႆႉ ၵူၺ်းၵႃႈ မၼ်းဢမ်ႇၸၢင်ႈဝႃႈဢၼ်လႂ်ၵေႃႈ မၼ်းပဵၼ်ဢၼိၸ်ႉၸၼေႃႈ။ မိူၼ်ၼင်ႇမိူင်းတႆး ပွတ်းၸၢၼ်း ပွတ်းႁွင်ႇၼႆႉ ပဵၼ်သိုၵ်းပဵၼ်သိူဝ်ၵၼ်ယူႇတိၵ်းတိၵ်းၼၼ်ႉ ၵေႃႈဢမ်ႇၵတ်းယဵၼ်လႆႈၼေႃႈ။ ယူႇလၢႆမိူင်းဢွၵ်ႇႁဝ်းၼႆႉၵေႃႈ လႆႈဝႃႈမၼ်း ပိူၼ်ႈႁွင်ႉဝႃႈ မၢၵ်ႇၶၢမ်လွတ်ႈႁူးၶူၵ်ႉမၼ်းၼႃႇ ပိူၼ်ႈၵႆႉလၢတ်ႈၵၼ်။ ယူႇလၢႆလႄႈ ႁဝ်းႁဵတ်းသင်ၵေႃႈ ထၢင်ႇႁၢင်ႈလႆႈႁဵတ်း။ မိူဝ်ႈဢၼ်တိုဝ်ႉတၢင်းႁဝ်းမႃးယဝ်ႉၼႆႉ ႁဝ်းသမ်ႉယူႇၸရိူဝ်ႈၸရၢႆႈ ယူႇပျေႃႇယူႇမူၼ်ႈယူႇသိူဝ်း ႁဵတ်းၵႂႃႇၵႃႈဝႃႈၵႃႈပဵၼ် မၼ်းၵေႃႈဢမ်ႇလီၼႃႇ။ ပေႃးႁဵတ်းၼမ်ပဵၼ်ၼမ်မႃးၵေႃႈ ဢၵုသူဝ်ႇမၼ်းၼမ်မႃးၼႆၵေႃႈ သမ်ႉၶိုၼ်းတေလႆႈ ပဵၼ်ၶိုၼ်းၵူၺ်းၼင်ႇၵဝ်ႇ။ ၸၢင်ႈမေႃမီးသိုၵ်းမီးသိူဝ် ၸၢင်ႈမေႃမီးၽေးသၽႃႇဝ တီႈဢၼ်ႁဝ်းႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉၼႃႇ။ မၼ်းၺႃးပိူင်ၼိုင်ႈၵေႃႈ ၺႃးပိူင်ၼိုင်ႈ၊ ႁဝ်းဢမ်ႇၺႃးၽေးသိုၵ်းၽေးသိူဝ်ၼႆၵေႃႈ ႁဝ်းၺႃးၽေးယေႃးၵႃႇ ၽေးၽႅၼ်ႇလိၼ်သၼ်ႇ ၽေးၼမ်ႉထူမ်ႈ ဢၼ်ၼႆႉႁဝ်းၵေႃႈၺႃး။ ၵူၺ်းၵႃႈ မၼ်းထိုင်တီႈၺႃးၽေးသိုၵ်းၽေးသိူဝ် တီႈပိူၼ်ႈမႃးပွႆႇမၢၵ်ႇပွႆႇသင်လႄႈသင်လႄႈ ၵဵပ်းသိုၵ်းၵဵပ်းသိူဝ်လႄႈ ႁႅမ်တၢႆၵၼ်ၼၼ်ႉလႄႈသင်ၼႆႉ ႁဝ်းဢမ်ႇလႆႈၺႃးၸိူင်ႉၼၼ် ဢၼ်လႆႈၵၢမ်ႇလီၼၼ်ႉ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းဢၼ်ႁဝ်းလႆႈမႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉ မၼ်းပဵၼ်ဢၼ်သၢင်ႇထုၵ်ႇ ႁဝ်းဝႆႉၵႃႈဝႆႉၶၼ် တႄႉတႄႉၼၼ်ႉၼႃႇ။ ယဝ်ႉၵေႃႈ ႁဝ်းယႃႇပေထၢင်ႇလဵၵ်ႉတူဝ်ၸႂ်ၸဝ်ႈၵဝ်ႇ၊ ႁဝ်းၵေႃႈမီးလွင်ႈတၢင်းတိုဝ်ႉတၢင်း၊ ႁဝ်းၵေႃႈပဵၼ် ယုမ်ႇယမ်ဝႃႈ ႁဝ်းပဵၼ်ၵူၼ်းၵတ်ႉၵူၼ်းၶႅၼ်ႇၵေႃႉၼိုင်ႈ ႁဵတ်းၸိူင်ႉၼႆ။ ယုမ်ႇယမ်ဝႃႈ ႁဝ်းပဵၼ်ၵူၼ်းၵၢမ်ႇလီၵေႃႉၼိုင်ႈၼႆႉ ပေႃးႁဝ်းဢမ်ႇၵၢမ်ႇလီၼႆႉၵေႃႈ ႁဝ်းၵေႃႈဢမ်ႇလႆႈမႃးႁဵတ်းတြႃးၼႆႉ ဝႆႉၸႂ်ၸိူင်ႉၼႆ။ မၼ်းတေလႆႈပဵၼ်ႁႅင်းႁႂ်ႈသိုပ်ႇၵႂႃႇလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်ႇမေ ၼႆႉၵေႃႈ ႁႂ်ႈႁဝ်းပေႃးႁၼ်ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ ထမ်ႇမေ ႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ ထမ်ႇမေ ႁၼ်ႁၼ်ၸဵပ်း ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ထမ်ႇမေ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။